ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ပဵၼ်သဵၼ်ႈတၢင်းၵၢၼ်ႁဝ်း တေသိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ဢၼ်ၼႆႉ ပိၵ်ႉၵႃႈပဵၼ်သီႇၽုမ်ႇမိ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ၼႂ်းမေႃးၶလူင်သီႇမဵဝ်းၼႆႉၼႆႉ ႁဝ်းတေၵွႆးၵွႆးဢွၼ်ၵၼ် ၶတ်းၸႂ် ယဝ်ႉၵေႃႈ ၽၢႆႇႁိူဝ်း တႃႇတေၶၢမ်ႈၵႂႃႇတၢင်းၾင်ႇပုၼ်ႉ ၼင်ႇၼႆ မၼ်းပေႃးတေထိုင်တီႈယွတ်ႈ ႁွတ်ႈတီႈပၢႆၼႆႉၼႆႉ ႁဝ်းၵေႃႈတေလႆႈမီးတၢင်းဝီႇရိယၶတ်းၸႂ် ၵွပ်ႈပိူဝ်ႈ ဢၶိင်ႇၶႃႈၶၢဝ်းယၢမ်း ၽွင်းယၢမ်း မိူဝ်ႈလဵဝ် ၵၢပ်ႈမိူဝ်ႈလဵဝ်ၼႆႉ ၵေႃႈ တေလႆႈလႅတ်းတၢင်းၽႂ်တၢင်းမၼ်း တေလႆႈ တိုၼ်ႇႁူႉတူဝ် ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ တီႈဢၼ်မၼ်းယဝ်ႉဢမ်ႇသုတ်းဢမ်ႇသဵင်ႈ ပွၵ်ႈၼၼ်ႉၼႆၵေႃႈ လႆႈဝႃႈႁဝ်းၵေႃႈ ၽႃႈဝၢင်းဝႆႉ ၸူဝ်ႈၵႅပ်ႉၶၢဝ်းလႄႈ ပဵၼ်ၶိင်ႇၶႃႈၶၢဝ်းယၢမ်း ပုၼ်ႈတႃႇသုၼ်ႇတူဝ် တီႈဢၼ်ႁဝ်းႁႃးၼႆႉ မႃးဢွၼ်ၵၼ် ပိုတ်ႇပၢင်တြႃးလႄႈ လႆႈၵျၢင်ႉတိုဝ်းၵမ်တြႃးမႃးၼႆၵေႃႈ ပဵၼ်တီႈၵေႃႉလႂ်ၵေႃႉၼၼ်ႉၵေႃႈ တေဢမ်ႇမီးၵေႃႉလႂ်ယွၼ်ႇယၢၼ်း လွင်ႈတၢင်းၶတ်းၸႂ်ၼႆႉ ဢွၼ်ၵၼ်သိုပ်ႇယၢင်ႈပႆၵႂႃႇ ၼႂ်း ပုၵ်ႉၵူဝ်ႇဢရိယႃႇ ၵူႈၵေႃႉ တီႈဢၼ်ၶဝ်ဢွၼ်ႁဵတ်းမႃးတၢင်းလင်ၼၼ်ႉ ၵေႃႈသမ်ႉၶိုၼ်းသိုပ်ႇ သၢႆယၢင်ႈၵႂႃႇ ၵေႃႈတေလႆႈဝႃႈ တေလႆႈႁတ်းၼႃႇ ႁတ်းႁင်းၽႂ်ႁင်းမၼ်း။ ပေႃးႁင်းၼႆႉ မၼ်းဢမ်ႇမီးၽႂ်တေၸွႆႈၵၼ်လႆႈၼင်ႇၵဝ်ႇ ၵေႃႈတေလႆႈၶတ်းၸႂ်ႁင်းၽႂ်ႁင်းမၼ်း လိူဝ်သေ ၸီႉမွၵ်ႇၼႄသဵၼ်ႈတၢင်းၵၼ်ၼၼ်ႉၵူၺ်းၼင်ႇၵဝ်ႇ။ လွင်ႈဢၼ်ႁတ်းၸုၼ်ႉ ႁတ်းၽႃႈ ႁတ်းဝၢင်းၼႆႉ မၼ်းၵေႃႈမီးတီႈတူဝ်ၽႂ်ၸႂ်မၼ်း ၸင်ႇၵႂႃႇဝၢင်းၶပ်ႉၵၼ်လႆႈၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇႁူႉပႆႇပွင်ႇၼၼ်ႉ ႁဝ်းၵေႃႈတေလႆႈမေႃထွမ်ႇ ပေႃးထွမ်ႇယဝ်ႉၵေႃႈ လူဝ်ႇမေႃတွင်း ပေႃးတွင်းယဝ်ႉၵေႃႈ လူဝ်ႇမေႃဝူၼ်ႉၵမ် ယဝ်ႉၵေႃႈႁဵတ်းဢဝ်။ ပေႃးယၢင်ႈၸၢင်းၵႂႃႇတိၵ်းတိၵ်းယဝ်ႉၼႆၵေႃႈ တေလႆႈပေႃးတူၺ်းၵႂႃႇတိၵ်းတိၵ်းၼႃႇ ၸဵပ်းၼၼ်ႉၼႃႇ မၼ်းၵေႃႈသုတ်းၼင်ႇၵဝ်ႇ၊ တုၵ်ႉၶၼၼ်ႉ မၼ်းၵေႃႈမူတ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်တုၵ်ႉၶလႄႈ ဢၼ်ၸဵပ်းၼၼ်ႉ တေလႆႈဝႃႈ မၼ်းပဵၼ်ၽွၼ်းဢၵျူဝ်းၵူၺ်းၼင်ႇၵဝ်ႇၼၼ်ႉ။ မၼ်းဢမ်ႇၸႂ်ႈပဵၼ်ႁဵတ်ႇမၼ်းတႄႉတႄႉ ဢၵျွင်းမၼ်းတႄႉတႄႉ မၼ်းဢမ်ႇမီးတီႈၼၼ်ႈ။ ႁဝ်းလူဝ်ႇသၢဝ်ႁႃႁဵတ်ႇ ႁၢၵ်ႈငဝ်ႈ ၵွပ်ႈပိူဝ်ႈသင်လႄႈ ၸဵပ်းလႃႇ၊ ၵွပ်ႈပိူဝ်ႈသင်လႄႈ ပဵၼ်တုၵ်ႉၶလႃႇ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးဢၵျွင်းဢၵျူဝ်းၼၼ်ႉၼႃႇ။ ၼႂ်းဢၵျွင်းဢၵျူဝ်းၼႆႉ ပိူၼ်ႈႁွင်ႉဝႃႈ သဵတ်ႈၸႃႇတြႃးၼႆႉ။ ဢၵျွင်းတုၵ်ႉၶတင်းသဵင်ႈၼႆႉ ပိူၼ်ႈႁွင်ႉဝႃႈပဵၼ် သမုတယသဵတ်ႈၸႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၸိူဝ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်မၵ်ႉၵသဵတ်ႈၸႃႇၼၼ်ႉ ပဵၼ်ၵၢၼ်ႁဵတ်း ၵၢၼ်ၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼႂ်းၵိလေႇသႃႇ 1500 ပေႃးတေဝႃႈ 1500 သမ်ႉဢမ်ႇၼမ်။ ၶဝ်ဝႃႈ ၼႂ်းၵိလေႇသႃႇ 10 တူဝ်ၼႆႉ ၼင်ႇလႄႈ မၼ်းတေၵွႆ တေယွတ်ႇ တေႁႅင်ႈ တေမူတ်း တေသုတ်းသဵင်ႈၵႂႃႇၼၼ်ႉၼႆၵေႃႈ သမ်ႉမီးတီႈဢၼ် ႁဝ်းႁႃးၵူႈၵေႃႉ မီးတၢင်းၶတ်းၸႂ်ၼင်ႇၵဝ်ႇၼႃႇ။ ယင်းၵေႃႈ မၼ်းလိူဝ်ဝႃႈလိူဝ်ႁႅင်းလႆႈၼင်ႇၵဝ်ႇ။ ပေႃးၶတ်းၸႂ်တႄႉ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ဝႃႈပုတ်ႉထၶမ်းၽြႃးပဵၼ်ၸဝ်ႈ သူလႂ်ပႃးလႂ်ၵေႃႈ ၵေႃႈတေလႆႈမႃးၵိူတ်ႇၼႂ်းမိူင်းၶူင်းၵၢင်ၼႆႉၼင်ႇၵဝ်ႇ။ တႃႇတေမႃးပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ ၸဝ်ႈပႃႇရမီႇၶဝ်ၼၼ်ႉ လႄႈသင်ၼႆ ပၸ်ႉၸေႇၵပုတ်ႉထၶဝ်ၼႆႉၵေႃႈ ၼၼ်ႉၼႃႇ တေလႆႈမႃးပဵၼ်ပၸ်ႉၸေႇၵပုတ်ႉထ ၼႂ်းမိူင်းၶူင်းၵၢင်ႁဝ်းၼႆႉၼင်ႇၵဝ်ႇ။ မိူၼ်ၼင်ႇ ဢၵ်ႉၵရသႃႇဝၵၶဝ် မႁႃႇသႃႇဝၵၼၼ်ႉၼႆႉၵေႃႈ မိူၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉတူၺ်းတူဝ်ႁဝ်းၼႆႉ ႁဝ်းၵေႃႈပဵၼ်ၵူၼ်း။ ၸင်ႇဝႃႈ ယႃႇပေထၢင်ႇလဵၵ်ႉတူဝ်ႁဝ်း၊ ဢၼ်ပဵၼ်လႆႈမၼ်းမီး ပေႃးႁဝ်းႁဵတ်းတႄႉ လူဝ်ႇ ၶိုင်ႈၵၢင်ႉၵေႃႈ ၵွႆးၵွႆးႁဵတ်းႁႃ လွႆးလွႆး လွႆးလွႆးၼႆၵေႃႈ မၼ်းလွႆးဢဝ်ၼေႃႈ၊ မၼ်းၶဝ်ႈမႃးၵဝ်ႈဝၼ်းဢဝ်ၼႆႉ မၼ်းလူဝ်ႇၼႄၸွမ်း ပေႃးဝႃႈတႄႉ ဝၼ်းၼႃႈမႃး ႁဝ်းတေပဵၼ်ႁိုဝ် ဢမ်ႇႁူႉၼႆႉ။ ၸွင်ႇမၼ်းတေႁဵတ်းလႆႈႁိုဝ်၊ ၸွင်ႇမၼ်းတေပဵၼ်လႆႈ မိူၼ်ၼင်ႇမိူဝ်ႈလဵဝ်ယူႇၼႆႉ ၼႆႉၵေႃႈ သမ်ႉလီဝူၼ်ႉၼင်ႇၵဝ်ႇ။ လိူၼ်ၼႃႈမႃးလူး ၸွင်ႇမၼ်းတေထိုင်ႁိုဝ်၊ ပၢႆးပီၼႃႈမႃးၼၼ်ႉလူး ၸွင်ႇမၼ်းတေထိုင်ႁိုဝ် ႁႃႈပီၼႃႈဝၼ်းၼၼ်ႉ။ မဵဝ်းလွင်ႈတၢင်းတၢႆၼႆႉ မၼ်းတိုၼ်းပႂ်ႉဝႆႉတၢင်းၼႃႈ၊ ဢမ်ႇဝႃႈလဵၵ်ႉ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈ။ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆၵေႃႈ ၵေႃႈတေလႆႈၵႂႃႇ။ ၵွပ်ႈပိူဝ်ႈၼၼ်ၼႆ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ယႃႇပေယူႇလူၺ်ႈၵႂၢမ်းပမႃႇတဝႃႈ၊ ၵေႃႈယူႇလူၺ်ႈၵႂၢမ်းဢပ်ႉပမႃႇတဝႃႈ။ ႁႂ်ႈလႆႈတိူၼ်သတိႁူဝ်တူဝ်ယူႇသေႇသေႇဝႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တိုၼ်းတေလႆႈတၢႆ။ ၼႆႉၵေႃႈ မၼ်းပဵၼ် မရၼၼုသတိ ၼင်ႇၵဝ်ႇ။ ၶႅၼ်းလိူဝ်ႁဝ်းတေဢမ်ႇဝူၼ်ႉသင်လႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈ ထုင်းၸၢမ်ႇၶွင်ၸႂ်ၼႆႉ မၼ်းဝူၼ်ႉပႅဝ်ႇၵႂႃႇ လွင်ႈဢၼ်မူၼ်ႈ ဢၼ်သိူဝ်း ဢၼ်ၸုင်ၸၼ်ၸႂ်။ ၼႆႉမၼ်းပဵၼ်ထုင်းၸၢမ်ႇ ၶွင်ထမ်ႇမတႃႇ ၶွင်လူၵ်ႈလေႃးၵႃႉ။ ၵွပ်ႈပိူဝ်ႈ ၵိလေႇသႃႇၼႆႉ မၼ်းလၼ်ႇၶဝ်ႈလႆႈၵူႈၽၢႆႇ၊ ၵမ်းၶဝ်ႈတၢင်းႁူ ၵမ်းၶဝ်ႈတၢင်းတႃ ၵမ်းၶဝ်ႈတၢင်းႁူးလင်ၼႆႉ ၵမ်းၶဝ်ႈတၢင်းသူပ်း ၵမ်းတိူဝ်ႉတၢင်းတူဝ် သမ်ႉၶဝ်ႈတၢင်းၸႂ်။ ၵွပ်ႈပိူဝ်ႈ ပေႃးႁဝ်းဢမ်ႇတၼ်းမၼ်းၼႆၼႆႉ ႁဝ်းသုမ်းမၼ်းၼႆႉတိ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶုၵ်းၸႂ်လႆႈဝႃႈ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတိုၼ်းတေလႆႈတၢႆ၊ လွင်ႈတၢင်းတၢႆၼႆႉ တိုၼ်းဢမ်ႇမီးၽႂ်တႃႇတေလွတ်ႈလႆႈ။ ၸင်ႇဝႃႈ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈ ႁူႉဝႃႈတိုၼ်းတေၽၢတ်ႇတၢႆ။ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်း ၵမ်ႇမုၼပတ္တတိလေႃးၵေႃးၼၼ်ႉၼႃႇ၊ ပေႃးႁဵတ်းလီ တေလႆႈလီ၊ ပေႃးႁဵတ်းႁၢႆႉ တေလႆႈႁၢႆႉ။ ၸွင်ႇဝႃႈ ၽႂ်ႁဵတ်းလီၼႆၵေႃႈ မၼ်းတေလႆႈၸၢမ်၊ ပေႃးဝႃႈ ၽႂ်ႁဵတ်းဢမ်ႇလီၼႆၵေႃႈ ႁူႉဝႃႈတိုၼ်းတေလႆႈၶၢမ်ႇ၊ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ။ ၸွင်ႇဝႃႈ ယႃႇပေထၢင်ႇဝႃႈ ပေႃးႁဵတ်းႁၢႆႉယဝ်ႉ မၼ်းတေလႆႈလီတိၵ်းတိၵ်း။ ဢၼ်ၼႆႉ မၼ်းပဵၼ်လွင်ႈတၢင်းထၢင်ႇၽိတ်း။ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးႁဵတ်းလီလႆႈလီ၊ ပေႃးဝႃႈႁဵတ်းႁၢႆႉလႆႈႁၢႆႉ။ ဝၼ်းၼိုင်ႈၵေႃႈဝၼ်းၼိုင်ႈ တိုၼ်းတေလႆႈၶၢမ်ႇ။ ႁဝ်းႁဵတ်းသင်ဝႆႉၵေႃႈယဝ်ႉဢႃႈ၊ ဢမ်ႇလိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ဢမ်ႇပီၼိုင်ႈၵေႃႈပီၼိုင်ႈ၊ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ။ ပိူဝ်ႈဝႃႈ ၵူၼ်းႁဝ်းၼႂ်းလူၵ်ႈလေႃးၵႃႉလူင်ၼႆႉ ပိူၼ်ႈႁဵတ်းႁၢႆႉယူႇ ႁဵတ်းသင်လႄႈလီယူႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဢၵျွင်းဝၼ်းလင်ၼင်ႇၵဝ်ႇ။ ၽွၼ်းဢၵျူဝ်းၵုသူဝ်ႇတၢင်းလီၼႆႉ မၼ်းသူင်ႇလႄႈ ၵေႃႈၶဝ်ႁဵတ်းႁၢႆႉ ႁဵတ်းဢမ်ႇလီတၢၼ်ႇၼိုင်ႈၵေႃႈ ၶဝ်ယင်းတိုၵ်ႉလႆႈလီယူႇၸိူင်ႉၼၼ်။ ၵွပ်ႈပိူဝ်ႈဢၵျွင်းဝၼ်းလင် ၽွၼ်းဢၵျူဝ်း ပတ်ႉၸုပၼ်ႇၼႆႉ မၼ်းတိုၵ်ႉသူင်ႇၽွၼ်း ၵၢၼ်တၢင်းလီတီႈဢၼ်ႁဵတ်းဝႆႉယူႇၼၼ်ႉ။ ၵူၺ်းၵႃႈ မၢင်ၵေႃႉၼႆႉ ႁဵတ်းလီသမ်ႉဢမ်ႇလႆႈလီ ၼႆၵေႃႈတေမီးၼင်ႇၵဝ်ႇ တေထၢင်ႇလဵၵ်ႉၵွၼ်ႇၼင်ႇၵဝ်ႇ ႁဵတ်းၵေႃႈႁႂ်ႈမႃးပေႃးဢိမ်ႇဢႃႈ။ ပေႃးတေႁဵတ်းၵၢၼ်တၢင်းလီ တၢင်းမျၢတ်ႈ တၢင်းထွတ်ႈၼၼ်ႉ ပေႃးၶႂ်ႈၵူဝ်ဝႆႉၼႃႇ ပေႃးဢိမ်ႇဝတ်ႉဢိမ်ႇဝႃး။ ၵူၺ်းၵႃႈ ႁဵတ်းၵၢၼ်တၢင်းလီၼၼ်ႉၼႆၵေႃႈ လူဝ်ႇလိူၵ်ႈတီႈလိူၵ်ႈတၢင်းၼင်ႇၵဝ်ႇ။ ၵႃႈမီးၵႃႈႁဵတ်းယူႇ သမ်ႉဢမ်ႇမီးၵူၼ်းလူမ်းလႃးတူၺ်းထိုင် ဢမ်ႇၸႂ်ႈပရယူတ်ႇသင် ဢမ်ႇၸႂ်ႈၽွၼ်းလီသင် ပွႆႇႁႂ်ႈမၼ်းႁူၵ်းမၼ်းဝိူဝ်ႇ ႁႂ်ႈမၼ်းႁၢမ်းၸိူင်ႉၼႆၵေႃႈ မၼ်းၵေႃႈဢမ်ႇလီၼင်ႇၵဝ်ႇၸိူင်ႉၼၼ်တႄႉ။ မၼ်းမိူၼ်ႁဝ်းၵႂႃႇဢဝ်ငိုၼ်းဝိုတ်ႉတူၵ်းၼမ်ႉဝႆႉၼင်ႇၵဝ်ႇ။ ပေႃးဢမ်ႇမီးပိင်ႇၺႃႇၵေႃႈ ဢၼ်လႂ်ၵေႃႈ ႁဵတ်းၵႂႃႇ မၼ်းသမ်ႉဢမ်ႇမီးၵူၼ်းလုမ်းလႃးတူၺ်းထိုင် ဢမ်ႇမီးၸဝ်ႈသင်ႇၶႃႇရႁၢၼ်းယူႇတႄႉ သမ်ႉဢမ်ႇၸႂ်ႈပရယူတ်ႇၸၼသင်လႆႈတႄႉၼႆၵေႃႈ ဢမ်ႇၸႂ်ႈၽွၼ်းလီသင်လႆႈတႄႉၼႆၵေႃႈ မၼ်းၵေႃႈသေၶိင်ႇသေၶၢဝ်းသေယၢမ်း ႁဝ်းလူႇတၢၼ်ႇလႆႈယူႇ ၵုသူဝ်ႇတႄႉဢမ်ႇလႆႈတႄႉဢမ်ႇၸႂ်ႈ။ လူႇလႆႈလူႇတၢၼ်ႇတူၼ်ႈၼႃႇ ဢၼ်တေလႆႈမႃးသမ်ႉလႆႈတၢၼ်ႇၸိူဝ်ႉၼၼ်ႉ။ ဝႃႈ ၵျွင်းယႂ်ႇဝတ်ႉယႂ်ႇ ၵွပ်ႈသွၼ်လိၵ်ႈ၊ ၵျွင်းယႂ်ႇဝတ်ႉယႂ်ႇ ၵွပ်ႈၵျၢင်ႉတိုဝ်းၵမ်တြႃးၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵျွင်းယႂ်ႇဝတ်ႉယႂ်ႇ သမ်ႉဢမ်ႇႁဵတ်းသင်ၼႆၵေႃႈ ပွႆႇႁႂ်ႈမၼ်းႁၢမ်းဝႆႉ လွၵ်းလွၵ်းလၢႆလၢႆၼႆၵေႃႈ ပဵၼ်ဢၼ်လီသေလၢႆ တႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈသင် ႁဝ်းၵၢၼ်ႉႁႃငိုၼ်းႁႃၶမ်းမႃး မႃးႁဵတ်းမႃးသၢင်ႈ ဢမ်ႇမီးၵူၼ်းလုမ်းလႃး ဢမ်ႇမီးၵူၼ်းတူၺ်းထိုင် ဢမ်ႇမီးၵူၼ်းပတ်ႉၵူၼ်းၽဵဝ်ႈ ဢမ်ႇၸႂ်ႈၵၢၼ်ဢၵျူဝ်းသင်လႆႈတႄႉၼႆၵေႃႈ ၵေႃႈမၼ်းပၼ်ဢၵျူဝ်းၵႃႈၼၼ်ႉၼႃႇ။ ၸင်ႇဝႃႈ ဢွင်ႈတီႈဢၼ်ႁဝ်းႁဵတ်းဝႆႉၼၼ်ႉ ၼင်ႇႁိုဝ်မၼ်းတေဢမ်ႇသုမ်းလွၵ်ႇသုမ်းလၢႆ ၸင်ႇတေဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇ ႁဵတ်းၵၢၼ်တႃႇၼ သီႇလ ႁဵတ်းၵၢၼ်သမထ ဝိပသ်သၼႃႇ။ ၵွပ်ႈပိူဝ်ႈၼၼ်ၼႆ ၵေႃႈယႃႇပေထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ႁဝ်းပဵၼ်ၵူၼ်းၵေႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမၵ်ႉတြႃး ၽူဝ်ႇတြႃး ဢၼ်ႁဝ်းၵႆႉလႆႈယိၼ်း ၵႆႉလႆႈယွၼ်း ၵႆႉလႆႈထွမ်ႇမူတ်းၼၼ်ႉ ထိုင်မႃးတီႈႁဝ်းယဝ်ႉၼႆႉ မၼ်းဢမ်ႇၸႂ်ႈဝႃႈ တေတူၵ်းမႃးၼိူဝ်ၵၢင်ႁၢဝ်မိူၼ်ၽူၼ်ၼႆႉ လႆႈလႅၼ်ႈႁိမ်ဢဝ်ၵေႃႈ ဢမ်ႇလႆႈၸိူင်ႉၼၼ်ၼႃႇ။ မၵ်ႉတြႃး ၽူဝ်ႇတြႃးၼၼ်ႉ တေလႆႈၵူဝ်ပႆႇ တူဝ်ၸဝ်ႈၵဝ်ႇ တေလႆႈဢဝ်တူဝ်ၸဝ်ႈၼၼ်ႉ ၶဝ်ႈမႃးႁဵတ်း။ ၵွပ်ႈၼၼ် ဢၼ်ႁဝ်းလႆႈသူးတွင်းမႃး ပီယၢဝ်းၶၢဝ်းႁိုင် ဢၼ်ႁဝ်းဢမ်ႇပႆႇယၢမ်ႈႁဵတ်း တြႃးဝိပသ်သၼႃႇမႃးၼၼ်ႉၼႆၵေႃႈ ဢၼ်ႁဝ်းလႆႈမုင်ႈမွင်းသူးတွင်း ႁႂ်ႈလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇ သၢမ်သၢမ် ၼိပ်ႉပၢၼ်ႇၵတ်းယဵၼ် ဢေႇၵမ်ႇလူၺ်ႈတႃႉ ဢၼ်ႁဝ်းလႆႈယွၼ်းသူးတွင်းမႃးၼႆႉ မၼ်းမႃးႁွတ်ႈၼၼ်ႉၼႃႇ သၢႆငၢႆၶၢဝ်ငဝ်း။ ဢၼ်ၼၼ်ႉ ပေႃးႁဝ်းၵေႃႈ သမ်ႉတေလႆႈၶတ်းၸႂ် ယႃႇပေၵူဝ်ၸူဝ်ႈမူင်းမၼ်းၼၼ်ႉၼႃႇ တီႈတႄႉ။ မၢင်ပွၵ်ႈႁဝ်းၵူဝ်ၸူဝ်ႈမူင်းမၼ်းၼႃႇ ပေႃးႁဝ်းလႆႈယိၼ်းဝႃႈ ပိူၼ်ႈၼင်ႈပဵၼ်သွင်ဝႃႈၼႆ ၶႂ်ႈၵူဝ်ၶႂ်ႈႁႄပႅတ်ႈယဝ်ႉၼႃႇ။ တီႈတႄႉ မၼ်းပဵၼ်တီႈဢၼ်လီၵူဝ်တီႈလႂ် မၼ်းပဵၼ်ၸႂ်ႁဝ်းလႄႈ ယွၵ်ႇၸႂ်ႁဝ်းၼၼ်ႉၵူၺ်းၼင်ႇၵဝ်ႇ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ ယႃႇပေယူႇလူၺ်ႈၵႂၢမ်းဢပမတ ယႃႇပေယူႇလူၺ်ႈၵႂၢမ်းပမတ ႁႂ်ႈယူႇလူၺ်ႈၵႂၢမ်းဢပမတ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဢၵျွင်းၵိူတ်ႇ ဢၵျူဝ်းၸင်ႇတေထဝ်ႈ ၵွပ်ႈပိူဝ်ႈႁဵတ်ႇ ႁဝ်းလႆႈၵိူတ်ႇမႃးယဝ်ႉၵေႃႈ ၽွၼ်းဢၵျူဝ်းမၼ်းၵေႃႈ ထိုင်ဝႃႈ ႁူႉဝႃႈတေထဝ်ႈ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းထဝ်ႈၼႆႉၼႆႉ ၽွၼ်းဢၵျူဝ်းၼၼ်ႉ တိုၼ်းတေပဵၼ်ၼႃႇ ယေႃးၵႃႇမဵဝ်းၼိုင်ႈမဵဝ်းၼိုင်ႈၵေႃႈ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းပဵၼ်ၼၼ်ႉၵေႃႈ ၽွၼ်းဢၵျူဝ်းၼႆႉ တိုၼ်းတေတၢႆမၼ်ႈမၼ်ႈ ဢမ်ႇပူၼ်ႉလႆႈတၢင်းတၢႆ ပေႃးပဵၼ်မႃးတိၵ်းတိၵ်းၵေႃႈ ၵူၺ်းၵႃႈတၢႆ လႃႈႁႃႉတၢႆ ၸဝ်ႉႁႃႉ ၸဵဝ်းတၢႆႁႃႉ ၼၢၼ်းတၢႆၵၼ်ၼၼ်ႉၵူၺ်း ၵူၺ်းၵႃႈတိုၼ်းတေလႆႈတၢႆ ဢမ်ႇမီးၽႂ်လွတ်ႈလႆႈ။ ၵမ်းၼႆႉ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ဢၵျွင်းထူပ်းၺႃးၵၼ်ၼႆၵေႃႈ ဢၵျူဝ်းၵေႃႈ တိုၼ်းတေလႆႈၽၢတ်ႇယၢၼ်ၵၼ်ၼႃႇ။ ၽၢတ်ႇလိပ်းၵေႃႈ ၽၢတ်ႇတၢႆဢႃႈ။ မိူၼ်ႁဝ်းမႃးၼင်ႈတြႃးၼႆႉၵွၼ်ႇဢႃႈ ႁဝ်းယူႇၵေႃႉဝၢၼ်ႈၵေႃႉမိူင်း ယူႇၵေႃႉတီႈၵေႃႉတၢင်း ထိုင်တီႈပၢင်တြႃးပိၵ်ႉၵႂႃႇယဝ်ႉၼႆၵေႃႈ တိုၼ်းလႆႈၽၢတ်ႇၵႂႃႇ ႁေႃႁိူၼ်းၼႃႇ ႁေႃၽႂ်ႁိူၼ်းမၼ်းၼၼ်ႉၼႃႇၼေႃႈ။ ဢၼ်ၼႆႉမၼ်းပဵၼ်ထမ်ႇမတႃႇ ၶွင်လူၵ်ႈလေႃးၵ။ ပေႃးႁူႉလွင်ႈတၢင်းၸိူင်ႉၼႆယဝ်ႉၼႆၸိုင် ႁဝ်းၵေႃႈတေယူႇလူၺ်ႈၵႂၢမ်းဢပမတ။ လွင်ႈမၵ်ႉၵၢၼ်ဢၵုသူဝ်ႇ တင်းမူတ်းတင်းသဵင်ႈၼၼ်ႉ လွင်ႈႁဝ်းယၢမ်ႈပူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ မၼေႃးတုၸရိၵ်ႈသၢမ် ဝၸီႇတုၸရိၵ်ႈသီႇ ၵႃႇယတုၸရိၵ်ႈသၢမ်ၼၼ်ႉ ဢၼ်ၵဝ်ႇၵဝ်ႇလင်လင် ဢၼ်တီႈႁဝ်းလႆႈႁဵတ်းဝႆႉၼၼ်ႉ ထိမ်ႈပႅတ်ႈသဵင်ႈသဵင်ႈ။ ယႃႇပေဢဝ်မႃးဝူၼ်ႉ ယႃႇပေဢဝ်မႃးလၢတ်ႈ ယႃႇပေဢဝ်မႃးႁဵတ်းယဝ်ႉ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇယၢမ်ႈဝူၼ်ႉတိူဝ်ႉလႄႈသင် တီႈဢၼ်ပႆႇယၢမ်ႈလၢတ်ႈတိူဝ်ႉလႄႈသင် တီႈဢၼ်ပႆႇယၢမ်ႈႁဵတ်းတိူဝ်ႉၼၼ်ႉလႄႈသင်ၵေႃႈ ယႃႇပေၶိုင်တႃႇတေလႆႈ တႃႇတေမႃးဝူၼ်ႉ ယႃႇပေၶိုင်တႃႇတေၶႂ်ႈမႃးလၢတ်ႈ ယႃႇပေၶိုင်တႃႇတေၶႂ်ႈမႃးႁဵတ်းထႅင်ႈ။ ပေႃးဝႃႈမၼ်းပဵၼ်ဢၼ်လီၼႆၵေႃႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ လူဝ်ႇလႆႈမေႃယုမ်ႇ ပေႃးႁဵတ်းလီလႆႈလီ ပေႃးဝူၼ်ႉလီလႆႈလီ ပေႃးဝူၼ်ႉဢမ်ႇလီ တေလႆႈထူပ်းၺႃးဢမ်ႇလီ ပေႃးလၢတ်ႈလီၼႆ တေလႆႈလီ ပေႃးလၢတ်ႈဢမ်ႇလီၼႆ တေလႆႈထူပ်းၺႃးဢမ်ႇလီ ပေႃးႁဵတ်းၵၢၼ်လီၼႆ တေလႆႈၽွၼ်းဢၵျူဝ်းလီ ပေႃးႁဵတ်းၵၢၼ်မိူၵ်ႈၼႆ တိုၼ်းတေလႆႈၶၢမ်ႇဢၵျူဝ်းမိူၵ်ႈ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈမၼ်းပဵၼ်မဵဝ်းလွင်ႈတၢင်းဢၼ်ဢမ်ႇလီၼၼ်ႉ လွင်ႈဝူၼ်ႉ လွင်ႈလၢတ်ႈ လွင်ႈႁဵတ်းၼၼ်ႉ ဢၼ်ၵဝ်ႇၵေႃႈယဝ်ႉ ဢၼ်မႂ်ႇၵေႃႈယဝ်ႉ ယႃႇပေဢဝ်မႃးဝူၼ်ႉၼၼ်ႉ။ ၵႃႈၼႂ်းၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉလီ တီႈဢၼ်ႁဝ်းယၢမ်ႈလၢတ်ႈလီ တီႈဢၼ်ႁဝ်းယၢမ်ႈႁဵတ်းလီၼၼ်ႉ ႁႂ်ႈလႆႈပႂ်ႉဝႆႉ ႁႂ်ႈလႆႈၵိုၵ်းဝႆႉ ပႂ်ႉဝႆႉ တိူၵ်ႈတိူၵ်ႈမၼ်းၼႆႉ ပေႃးလွင်ႈတၢင်းဝူၼ်ႉလီမႃးၼႆၵေႃႈ ႁဝ်းၵေႃႈဝူၼ်ႉလီပႅတ်ႈလႄႈ ဢၼ်ႁဝ်းယၢမ်ႈဝူၼ်ႉလီၵေႃႈ မီးတင်းၼမ်။ ပေႃးမၼ်းၶႂ်ႈလၢတ်ႈတၢင်းဢမ်ႇလီမႃးၼႆၵေႃႈ ဢၼ်တၢင်းလီႁဝ်းလႆႈလၢတ်ႈၵေႃႈ မီးတင်းၼမ်။ ပေႃးမၼ်းၶႂ်ႈႁဵတ်းလွင်ႈတၢင်းဢမ်ႇလီမႃးၼႆၵေႃႈ ဢၼ်ႁဝ်းလႆႈယၢမ်ႈႁဵတ်းလွင်ႈတၢင်းလီၵေႃႈ မီးတင်းၼမ်။ ဢဝ်ၼႆႉသမ်ႉထိင်းၼၼ်ႉၼႃႇ။ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉၼႆႉပွၵ်ႈ တီႈဢၼ်ႁဝ်းယင်းဢမ်ႇပႆႇလၢတ်ႈၼႆႉပွၵ်ႈ တီႈဢၼ်ႁဝ်းယင်းဢမ်ႇပႆႇယၢမ်ႈႁဵတ်းၼႆႉပွၵ်ႈၼၼ်ႉ မိူဝ်ႈယင်းတိုၵ်ႉၵႂႃႇလႆႈပႆလႆႈ မိူဝ်ႈယင်းတိုၵ်ႉမီးႁူလီ တႃလီ ၶႃလီ မိုဝ်းလီၼၼ်ႉ ထုၵ်ႇလီလုၺ်းၵေႃႈလူဝ်ႇလုၺ်း၊ ထုၵ်ႇလီသိုပ်ႇပႆၵေႃႈလူဝ်ႇပႆ၊ ထုၵ်ႇလီလႅၼ်ႈၵေႃႈလူဝ်ႇလႅၼ်ႈ၊ ထုၵ်ႇလီၵၢၼ်းၵေႃႈလူဝ်ႇၵၢၼ်း။ မၼ်းပဵၼ်ၶွင်မႂ်ႇၼႃႇၼေႃႈ။ ႁဝ်းၵေႃႈထုၵ်ႇလီလႆႈယူႇ။ မဵဝ်းၶွင်ၵဝ်ႇဢၼ်ဝႃႈၼၼ်ႉ ႁဝ်းယၢမ်ႈဢဝ်ၼႃႇ၊ ႁဝ်းယၢမ်ႈႁဵတ်းယူႇသေႇသေႇၼႃႇ ၶွင်ၵဝ်ႇၼၼ်ႉ။ ထုၵ်ႇတီႈႁဵတ်းၸိူင်ႉၵေႃႈယဝ်ႉ မၼ်းၸၢင်ႈၵႂႃႇဝႆးၵေႃႈလူဝ်ႇၵႂႃႇဝႆးၼၼ်ႉ။ ယႃႇပေပႂ်ႉဢႃႈ ၽြႃးသူတၢင်းၼႃႈၼၼ်ႉ၊ ၽြႃးပဵၼ်ၸဝ်ႈသူတၢင်းၼႃႈၼၼ်ႉ ဢရိယမဵတ်ႉတႆႇၼၼ်ႉၼႆၵေႃႈ သမ်ႉၶိုၼ်းတေမႃးၶိုၼ်းႁေႃး ဢၼတ်ႉတဝႃႇတ တေမႃးႁေႃး သဵတ်ႈၸႃႇတြႃးသီႇပိူင်ၵူၺ်းၼင်ႇၵဝ်ႇ။ မၼ်းၵေႃႈမိူၼ်ၵၼ်သဵင်ႈသဵင်ႈၵူၺ်းၼင်ႇၵဝ်ႇ။ ၸင်ႇဝႃႈ မိူဝ်ႈယင်းတိုၵ်ႉမီးဝႃႇ မိူဝ်ႈမီးႁႅင်းဢႅဝ် မိူဝ်ႈယင်းတိုၵ်ႉလၢၼ်ႇၵၼ်ယူႇၼၼ်ႉ မီးႁႅင်းၵႃႈၵေႃႈ လူဝ်ႇၶတ်းၸႂ် ႁႂ်ႈမၼ်းပေႃးလႆႈမႃး ၵုသူဝ်ႇမႂ်ႇဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈမၼ်း မႅၼ်ႈလွၼ်ႉတွၼ်းၵႄႈ ၵွပ်ႈပိူဝ်ႈဝႃႈ မၼ်းၵိုင်ႇထိုၵ်ႈ တၢၼ်ႇႁဝ်းဢႃႈ တေမီးလွင်ႈတၢင်းၶတ်းၸႂ် လွင်ႈတၢင်းသဵၼ်ႈတၢင်းမႂ်ႇၼႆႉ ၸင်ႇဝႃႈ မိူဝ်ႈဢႃႇယုဢသၢၵ်ႈႁဝ်း ထဝ်ႈမႃးယဝ်ႉၼႆႉ မၼ်းမိူၼ်ပိူၼ်ႈၵေႃႈ ႁဵတ်းလႆႈၸိူင်ႉၵေႃႈ လူဝ်ႇႁဵတ်းၼၼ်ႉ ၼမ်ၵေႃႈၵႄႇ။ မိူဝ်ႈႁဝ်းယင်းတိုၵ်ႉယူႇၵၢင်ၵၢင်ၵေႃႈ မိူဝ်ႈၼၼ်ႉၼႃႇ ၸၢင်ႈပႆၵေႃႈပႆၶိုၼ်ႈ၊ ထိုင်မၼ်းတေၶိုၼ်ႈလွႆဢိတ်းၼိုင်ႈၵေႃႈ ဢူတ်းဢဝ် ယိူၼ်ႉဢဝ်။ ဢီႈသင်ၵေႃႈ ႁႂ်ႈတေႁႂ်ႈမၼ်းငၢႆႈၼႆႉ မၼ်းပဵၼ်လႆႈ။ ၵူၺ်းၵႃႈ မဵဝ်းၶိုၼ်ႈလွႆဢၼ်ဝႃႈၼၼ်ႉ ဢၼ်လႂ်ၵေႃႈ ႁဝ်းလူဝ်ႇဝႅၵ်ႇၶိုၼ်ႈၼႆၵေႃႈ မၼ်းထိုင်။ မၼ်းထိုင်ဢီႈပွၵ်ႈဢႃႈ ၵွပ်ႈပိူဝ်ႈၶွင်မၼ်းၼၵ်းၼႃႇ။ ပေႃးၶိုၼ်ႈလွႆ ၶိုၼ်ႈလွႆၵေႃႈ ဢၼ်လႂ်ၵေႃႈတေဢဝ် ဢၼ်လႂ်ၵေႃႈတေဢဝ် မိူဝ်းၼႆတႄႉၵေႃႈ ပေႃးၶိတ်းၵႄႈ ပေႃးမၼ်းၶိုၼ်ႈလွႆသုင်ယဝ်ႉၼႆ မၼ်းလူဝ်ႇပွႆႇပႅတ်ႈသဵင်ႈသဵင်ႈ မၼ်းၸင်ႇတေႁႂ်ႈထိုင်ယွတ်ႈထိုင်ပၢႆမၼ်းလႆႈ။ ဢၼ်ဝႃႈ ဢၼ်ႁဝ်းဝႅၵ်ႇၶွင်ၼၵ်းမိူဝ်းၼၼ်ႉ ပဵၼ်သင်ၼႆ ၵမ်ႉဝူၼ်ႉလုၵ်ႈ ၵမ်ႉဝူၼ်ႉလၢၼ် ၵမ်ႉဝူၼ်ႉႁေႃ ၵမ်ႉဝူၼ်ႉႁိူၼ်း ၵမ်ႉဝူၼ်ႉလွင်ႈၵႃႉလွင်ႈၶၢႆ မႆႈၸႂ်လွင်ႈၵႃႉလွင်ႈၶၢႆ မႆႈၸႂ်လွင်ႈႁႆႈလွင်ႈသူၼ် မႆႈၸႂ်လွင်ႈလုၵ်ႈလွင်ႈလၢၼ် မႆႈၸႂ်လွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း မႆႈၸႂ်လွင်ႈၵိၼ်လွင်ႈဝႃႈ မႆႈၸႂ်လွင်ႈယူႇလွင်ႈသဝ်းလွင်ႈၼွၼ်း ဢၼ်ၼႆႉမၼ်းပဵၼ်ၶိူင်ႈၶူဝ်းဢၼ်ၼၵ်းလူင်လႄႈ သမ်ႉတေၶိုၼ်ႈလွႆလူး။ ပေႃးပဵၼ်ၼၼ်ၼႆ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ ၶွင်ၼၵ်းမဵဝ်းၼႆႉ ထွၵ်ႇပႅတ်ႈၵမ်းၼိုင်ႈၵွၼ်ႇ ၽိုၵ်းတႃႇတေပွႆႇပႅတ်ႈၵမ်းၼိုင်ႈတူၺ်းၼေႃႈ မၼ်းတေပဵၼ်ႁိုဝ်။ ၵွပ်ႈပိူဝ်ႈႁဝ်းၵိူတ်ႇမႃး ဢမ်ႇမီးၽႂ်ၵိူတ်ႇမႃးၸွမ်းႁဝ်း၊ ငိုၼ်းၶမ်းၵေႃႈဢမ်ႇဢွၵ်ႇမႃးၸွမ်းႁဝ်း၊ ႁႆႈၼႃးသူၼ်ၵေႃႈဢမ်ႇဢွၵ်ႇမႃးၸွမ်းႁဝ်း၊ ၽူဝ်မေးၵၼ်ၵေႃႈဢမ်ႇၸႂ်ႈမႃးၸွမ်းၵၼ်။ ဝႆႉၸႂ်ၸိူင်ႉၼႆလႄႈ ၵႂႃႇမၼ်းတေလွတ်ႈလႅဝ်းလီ၊ မၼ်းတေဝဝ်တူဝ်ဝဝ်ၸႂ်လီ။ ယႃႇပေဝႃႈသင်ၼႃႇ ႁဝ်းမႃးပိုတ်ႇပၢင်တြႃးၼႆႉ ႁဝ်းဢဝ်ၶူဝ်းဢဝ်လဵင်း ႁဝ်းဢဝ်မႃးၼႆႉ ၵေႃႉလႂ်ၼိုင်ႈထူင် ၼိုင်ႈထူင်ၼၼ်ႉၼႃႇၼေႃႈ။ ပေႃးၶႂ်ႈတဵမ်ၵႃးၼႃႇ ဢဝ်လုၵ်ႈတၵ်ႉၶီႈလဵၵ်းမႃးၵေႃႈ ဢၼ်ၼႆႉ ႁဝ်းသမ်ႉၵႂႃႇဝူၼ်ႉလွင်ႈၵူၼ်းၼႆႉ မၼ်းတေၼၵ်းၵႃႈႁိုဝ်ၼေႃႈ။ လွင်ႈၵူၼ်းၼႆႉ လွင်ႈႁိူၼ်းၼႆႉ လွင်ႈငိုၼ်းၶမ်းၼႆႉ လွင်ႈႁႆႈသူၼ်ၼႃးၼႆႉ လွင်ႈၵၢၼ်ၸိူဝ်ႉၶိူဝ်းၼႆႉ လွင်ႈဝၢၼ်ႈမိူင်းထႅင်ႈၼႆႉ ၶႅၼ်းတေၼၵ်းၶိုၼ်ႈ ၼၵ်းၶိုၼ်ႈလႄႈလႄႈ ပေႃးၸိူဝ်ႉၶိူဝ်းၵေႃႈ သမ်ႉၼမ်လူး ၼမ်လိူဝ်ပီႈၼွင်ႉထႅင်ႈ ယႂ်ႇလိူဝ်ပီႈၼွင်ႉထႅင်ႈ မႃႇၼဢတ်ႉတ ယႂ်ႇလိူဝ်ထႅင်ႈ ဢမ်ႇႁၵ်ႉတႄႉ ဢမ်ႇဝႃႈၼင်ႇၵဝ်ႇ လူဝ်ႇမေႃတီႈ မီးတီႈမီးတၢင်းမၼ်းၼၼ်ႉၼႃႇ။ ပေႃးဝူၼ်ႉၼႂ်းၽႅၼ်ႇလိၼ်မိူင်းၼႆႉၵေႃႈ တီႈလႂ်ၵေႃႈ ပဵၼ်ပိူၼ်ႈယူႇမူတ်း။ ႁဝ်းၼႆႉ ဢမ်ႇၸၢင်ႈၵႂႃႇယူႇတီႈလႂ်ဢႃႈ။ ဢူဝ်ႈ တီႈမၼ်းၵႂၢင်ႈၼႃႇ ၶႂ်ႈယူႇတီႈလႂ်ၵေႃႈလႆႈယူႇ။ တၢႆၵႂႃႇၵေႃႈ ပိူၼ်ႈတေပၼ်ၶိုၵ်ႉၵူၺ်း ဢမ်ႇႁူႉလူး။ ၼႃႇ ၵူၺ်းၵႃႈ ၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇလႆႈႁဵတ်းၵၢၼ်တၢင်းလီဝႆႉၼမ်ၼမ်။ ဢမ်ႇႁူႉဝႃႈ တၢင်းၼႃႈၼႆႉ တေပဵၼ်ႁိုဝ်။ ၸွင်ႇဝႃႈ ႁဝ်းၵႂႃႇဝူၼ်ႉယူႇၸိူင်ႉၼၼ်ၼႆသေတႃႉၼႆၵေႃႈ ႁဝ်းၵေႃႈ ဢမ်ႇၸၢင်ႈႁဵတ်းသင်ၼင်ႇၵဝ်ႇ။ ႁဝ်းလူဝ်ႇၶတ်းၸႂ်ႁဵၼ်းပိင်ႇၺႃႇ တၢင်းႁူႉတၢင်းမေႃ၊ ပေႃးႁဵတ်းၵၢၼ်တြႃးၼႆၵေႃႈ ႁဵတ်းထိုင်ပေႃးထိုင်တီႈထိုင်တၢင်း ၼင်ႇႁိုဝ်လႄႈ မၼ်းတေလႆႈသင်ႇလႆႈသွၼ်။ ၵွပ်ႈပိူဝ်ႈၵၢၼ်လီၼႆႉ ပေႃးပိူၼ်ႈလႆႈထွမ်ႇၵႂႃႇ ပေႃးၶုၼ်မိူင်းလႆႈထွမ်ႇၵႂႃႇလႆႈသင် ၵူၼ်းႁူဝ်ၼႃႈဢွၼ်ႁူဝ် လႆႈထွမ်ႇ လႆႈၶဝ်ႈဢူၵ်းၶဝ်ႈၸႂ်ၵႂႃႇၼႆၵေႃႈ ၵူၼ်းဝၢၼ်ႈၼၼ်ႉၵေႃႈ ၵတ်းယဵၼ်တင်းဝၢၼ်ႈဢႃႈ။ ပေႃးပူႇၵႄႇဝၢၼ်ႈ ပႃးဢူၵ်းပႃးၸႂ်၊ ပေႃးၸဝ်ႈၼင်ႈၵျွင်း ပႃးဢူၵ်းပႃးၸႂ်၊ ပေႃးၸဝ်ႈၼင်ႈထၢတ်ႈ ပႃးဢူၵ်းပႃးၸႂ်ၼႆၵေႃႈ ၵူၼ်းယူႇၼႂ်းထၢတ်ႈၼႆႉၵေႃႈ ၵတ်းယဵၼ်၊ ၵူၼ်းယူႇၼႂ်းဝတ်ႉၵေႃႈ ၵတ်းယဵၼ်။ ၵွပ်ႈပိူဝ်ႈယူႇၼႂ်းသိၼ်ၼႂ်းထမ်းၼႆႉ မၼ်းပေႃးလူဝ်ႇလႆႈလၢတ်ႈၼမ်ဢေႃႈၼႃႇ။ ၵူၼ်းၼႂ်းဝၢၼ်ႈၼၼ်ႉၵေႃႈ ၵတ်းယဵၼ်၊ ယူႇၼႂ်းႁိူၼ်း ႁိူၼ်းႁဝ်းၵေႃႈ ၵတ်းယဵၼ်။ ၸင်ႇဝႃႈ ၵၢၼ်တြႃးၼႆႉ မၼ်းပဵၼ်ၵၢၼ်ႁႂ်ႈသိုၵ်းငမ်းယဵၼ် ၵေႃႈပိူင်ၼိုင်ႈ။ ၸင်ႇဝႃႈ ၵမ်းမိူဝ်ႈၵူႈပွၵ်ႈၼႆႉ ပိူၼ်ႈလၢတ်ႈဝႆႉ လၢႆးမိုဝ်းၼႆႉ မၼ်းပႄႉလၢႆးလႅဝ်းဢႃႈ။ မၼ်းၶႂ်ႈၵတ်ႉၶႅၼ်ႇၵႃႈႁိုဝ် ပေႃးဢဝ်ၺႃးၽႃႈမိတ်ႈၾၼ်းၵေႃႈ လဵပ်ႈလွႆးဢႃႈ၊ မၼ်းၸၢင်ႈပႄႉလၢႆးလႆႈဢႃႈ။ လၢႆးလႅဝ်းၼႆႉ မၼ်းပႄႉလၢႆးၶွၼ်ႉဝႃႈ။ ၶွၼ်ႉၼႆႉမၼ်းယၢဝ်းၼေႃႈ၊ လႅဝ်းၼႆႉသမ်ႉပွတ်းၼႆႉ။ လၢႆးၶွၼ်ႉၼႆႉ မၼ်းပႄႉလၢႆးႁွၵ်ႇဝႃႈ။ ႁွၵ်ႇၼႆႉၵေႃႈ သမ်ႉယၢဝ်း ဢမ်ႇၵႃးၼႆႉ ပၢႆမၼ်းသမ်ႉမီးလႅမ်လႅမ်ဝႆႉလူး၊ မႆႉၼႆႉမၼ်းမီးလူး ႁွၵ်ႇမိတ်ႈ။ ၸင်ႇဝႃႈ လၢႆးၶွၼ်ႉၼၼ်ႉဝႃႈၼၼ်ႉၵေႃႈ ဢမ်ႇပႄႉလၢႆးႁွၵ်ႇ။ လၢႆးႁွၵ်ႇၼႆႉ ဢမ်ႇပႄႉလၢႆးၵွင်ႈလၢႆးၼၢတ်ႈ။ ၵွင်ႈၼႆႉမၼ်းယိင်းၵႂႃႇလႆႈဢၢၼ်ႇႁူဝ် 10 ဝႃး 100 ဝႃးမၼ်းၼႃႇ ၵွႆႁီႈတိၵ်းတိၵ်းဢေႃႈ။ လၢႆးၵွင်ႈ လၢႆးပိုၼ် လၢႆးမၢၵ်ႇ တင်းမူတ်းတင်းသဵင်ႈၼႆႉ ဢမ်ႇပႄႉလၢႆးၵၢၼ်မိူင်းဝႃႈ။ ၵၢၼ်မိူင်းၼႆႉ ပေႃးတူၵ်းလူင်းၵၼ်လႆႈလီၵေႃႈ ထူဝ်းသႂ်ႇၵၼ်ၵေႃႈယဝ်ႉ၊ ပေႃးဢုပ်ႇၵၼ်လီလီၵေႃႈ မၼ်းယဝ်ႉတီႈလိၵ်ႈလၢႆး။ ၸႃႉပဵၼ်မၢၵ်ႇၵွင်ႈၸိုၼ်းယၢမ်း မၼ်းၵေႃႈၶီႈမဵင်ႈမူတ်းဢႃႈ။ ၵမ်းၼႆႉ လၢႆးၵၢၼ်မိူင်းၼႆႉ ဢမ်ႇပႄႉလၢႆးၵၢၼ်သႃႇသၼႃႇ။ ၸင်ႇဝႃႈ ႁဝ်းမႃးပဵၼ်ယူႇၼႂ်းသႃႇသၼႃႇၼႆႉ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူၼ်ပဵၼ်ၸဝ်ႈသၢင်ႇၶဝ်ၸိူဝ်းၼႆႉ ၶဝ်လႆႈထူပ်းၽေးထူပ်းယၢပ်ႇမႃး တီႈဝၢၼ်ႈၶဝ်မိူင်းၶဝ် လွင်ႈသိုၵ်းလွင်ႈသိူဝ် လၢႆၽၢႆႇလၢႆပၢႆးၼၼ်ႉ မၼ်းတေမီးလွင်ႈတၢင်းၵၢၼ်ၸိူဝ်ႉၶိူဝ်းၼႆႉယႂ်ႇ၊ ၵၢၼ်ၸိူဝ်ႉၶိူဝ်းၼႆႉ ႁူဝ်ၸႂ်ဢၼ်ႁၵ်ႉၸိူဝ်ႉၶိူဝ်းၼႆႉၼမ်။ ၵွပ်ႈပိူဝ်ႈ တႆးဢၼ်ဝႃႈၼၼ်ႉ မႃႇၼႁမ်ႉသုင်၊ ၸိူဝ်းႁဝ်းယၢမ်ႈပဵၼ်ၶုၼ်ပဵၼ်ၸဝ်ႈမႃးၼၼ်ႉၼႃႇ မၼ်းတိတ်းၸပ်းၵပ်းမႃးၸိူင်ႉၼၼ်ၼႃႇ။ တၢင်းႁဵတ်းသမ်ႉ လႄႈ တၢင်းဢဵၼ်းဢၢၼ်းၼႆႉ မၼ်းမိူၼ်ၵၼ်ၼႃႇ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆ လၢႆးၵၢၼ်မိူင်းၼႆႉ ဢမ်ႇပႄႉလၢႆးၵၢၼ်သႃႇသၼႃႇ။ လၢႆးၵၢၼ်သႃႇသၼႃႇဝႃႈၼၼ်ႉ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီဝႃႈ၊ ပိူၼ်ႈၶႂ်ႈထီႇၵေႃႈထီႇ ႁဝ်းလူဝ်ႇပၼ်ဝႃႈ၊ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈဝႃႈ။ ၼႂ်းၵၢၼ်တိုၵ်းတေႃးသႃႇသၼႃႇ တႃႇတေသိုဝ်ႉလႆႈႁူဝ်ၸႂ်ပိူၼ်ႈၼၼ်ႉ မၼ်းၵေႃႈႁဵတ်းႁႂ်ႈၵတ်းယဵၼ်ၼႃႇ။ ပိူင်တႅၵ်ႈမၼ်း မၼ်းပဵၼ်ႁိုဝ်ၼႆ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸဝ်ႈၵေႃႈပဵၼ်ၶုၼ်ႁေႃ မၼ်းၸဝ်ႈၵေႃႈပဵၼ်လုၵ်ႈၶုၼ်ႁေႃၶမ်းဢႃႈ။ ထၢင်ႇ 7 ဝၼ်းၼႆႉ တေလႆႈဢုပ်ႉဝၢၼ်ႈဢုပ်ႉမိူင်း မၼ်းၵေႃႈယၢမ်ႈယွမ်းၸုၼ်ႉၼႆလႄႈ ၵွပ်ႈပိူဝ်ႈဢုပ်ႉဝၢၼ်ႈဢုပ်ႉမိူင်းၼႆႉ မၼ်းၵတ်းယဵၼ် မၼ်းမီးၶိူင်ႈလၢၵ်ႈၼၢၵ်ႈ မိူၼ်ၼင်ႇယၢမ်ႈပဵၼ်ၶုၼ်သဵတ်ႈၸဝလႃႇမႃးၼၼ်ႉၵေႃႈ ဢဝ်သိၼ်ႁႃႈၼၼ်ႉတိုၵ်းၵၼ်ၼႃႇ။ ၵေႃႈႁဵတ်းမႃးၵေႃႈ မၼ်းဢွၼ်ႁႂ်ႈၵူၼ်းၼၼ်ႉပူၼ်ႉတုၵ်ႉၶ။ မၼ်းၵတ်းယဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ ၸူဝ်ႈဢသၢၵ်ႈမၼ်းသဵင်ႈၵႂႃႇယဝ်ႉၼႆၵေႃႈ ၵူၼ်းဢၼ်သိုပ်ႇမႃးတၢင်းလင်ၼႆၵေႃႈ သမ်ႉၶိုၼ်းမႄးၽိတ်းၶိုၼ်းၼၼ်ႉ။ မၼ်းမိူၼ်ၼင်ႇၶုၼ်မိူင်းတီႈဢၼ်ယူႇၼႂ်းတြႃးၼၼ်ႉ မိူဝ်ႈတူဝ်မၼ်းယူႇတႄႉၵေႃႈ တြႃးယူႇ၊ ၵူၼ်းဝၢၼ်ႈမိူင်းၵေႃႈၵတ်းယဵၼ်။ ပေႃးၸူဝ်ႈမၼ်းတၢႆၵႂႃႇယဝ်ႉ ဢၼ်ၶိုၼ်းပဵၼ်လုၵ်ႈမၼ်းလၢၼ်မၼ်းၼႆႉ ဢမ်ႇၸွမ်းမၼ်းၸိူင်ႉၼႆ ၵူၼ်းဝၢၼ်ႈမိူင်းၵေႃႈတုၵ်ႉၶၸွမ်းတင်းသဵင်ႈ။ ၸင်ႇဝႃႈၶုၼ်မိူင်းဢၼ်ဝႃႈၼၼ်ႉ မၼ်းမီးၵၢၼ်လႅၵ်ႈလၢႆႈ။ ၸင်ႇဝႃႈမိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တေလႆႈပဵၼ်ၶုၼ်ဝၢၼ်ႈၶုၼ်မိူင်းဢၼ်ဝႃႈၼၼ်ႉ မၼ်းၵေႃႈၵႂႃႇသွတ်ႇ။ ပေႃးမၼ်းမႃးၵိူတ်ႇ ၸိူဝ်ႉၶိူဝ်းၼႂ်းၶုၼ်ၼႆၼႆႉ ပိူၼ်ႈၵေႃႈလီထၢင်ႇလဵၵ်ႉမၼ်းၼႃႇ။ ၽြႃးပဵၼ်ၸဝ်ႈၼႆႉ လုၵ်ႉတီႈဢၼ်ၸိူဝ်ႉၶိူဝ်းၸၼ်ႉတႅမ်ႇမႃးၵူၺ်း။ ႁဝ်းသမ်ႉပဵၼ်ၶုၼ်တင်းၵေႃႉၼႆႉ ႁဝ်းတေယုမ်ႇမႃး မႃႇၼမၼ်းမီးၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ တေလႆႈလိူၵ်ႈၵိူတ်ႇမီးသွင်တီႈဝႃႈ။ ၼိုင်ႈ ၵိူတ်ႇပဵၼ်ၶုၼ်ႁေႃၶမ်း ပဵၼ်ၸိူဝ်ႉၶိူဝ်းၶုၼ်။ သွင်မႃးၼႆႉ ပဵၼ်ၸိူဝ်ႉၶိူဝ်းပုင်ႇၼႃးဝႃႈ။ ၼႂ်းမိူင်းဢိၼ်ႇတိယ မိူင်းၵလႃးၼၼ်ႉ မၢင်ပွၵ်ႈၵေႃႈ ပုင်ႇၼႃးၼၼ်ႉ သမ်ႉယႂ်ႇလိူဝ် မီးဢႃႇၼႃႇလိူဝ်ၶုၼ်ဝႃႈ။ မၢင်ပွၵ်ႈၶုၼ်ၼႆႉ သမ်ႉမီးဢႃႇၼႃႇလိူဝ်ပုင်ႇၼႃးဝႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းလိူၵ်ႈၵိူတ်ႇလႆႈသွင်ၸိူဝ်ႉၶိူဝ်းၵူၺ်းဝႃႈ ၽြႃးပဵၼ်ၸဝ်ႈၼႆႉ။ ၸင်ႇဝႃႈ ဢႃႇသႃႇၼီႇ ဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈတီႈမိူင်းဢိၼ်ႇတိယ ၵမ်ႈၼမ်။ ၵွပ်ႈပိူဝ်ႈမၼ်းပဵၼ်တီႈ ပထမၵမ်ႇၽႃႇ ၼႂ်းမၸ်ႉၸျိမၼၼ်ႉ ၼႂ်းသုၼ်ၵၢင်ၼၼ်ႉ မၼ်းမီးတီႈၼၼ်ႈ။ ပေႃးပိူၼ်ႈတေမႃးႁိဝႃႈ ၸဝ်ႈၵေႃးတမၼႆႉ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းပဵၼ်ၶိူဝ်းၶုၼ်လူးၼႆၵေႃႈ မၼ်းၶဝ်ပဵၼ်လုၵ်ႈၶုၼ်ၼႃႇ မၼ်းၸၢင်ႈမီးၽႂ်ႁိလႆႈ။ မဵဝ်းၶိူဝ်းၶဝ်ဝႃႈၼၼ် ၶဝ်ဢမ်ႇၵႂႃႇလေႃးပိူၼ်ႈဝႃႈ။ လုၵ်ႈပီႈလုၵ်ႈၼွင်ႉၼႆလႄႈ ၶိုၼ်းသိုပ်ႇ သိုပ်ႇ သိုပ်ႇၵၼ်ၶိုၼ်းတိၵ်းတိၵ်း။ ပိူၼ်ႈႁွင်ႉဝႃႈ ၸိူဝ်ႉၶိူဝ်းသၵ်ႉၵယၼၼ်ႉ သၵ်ႉၵယဝူင်းၼၼ်ႉ ၶိူဝ်းသႃႇၵီႇၼႆၼၼ်ႉ။ ၸင်ႇဝႃႈ ပေႃးတေဝႃႈဢဝ်လိူတ်ႈၼႆၵေႃႈ မၼ်းတိုၼ်းပဵၼ်လိူတ်ႈၸႅတ်ႈဝႃႈ မၼ်းဢမ်ႇမီးလိူတ်ႈဢၼ်တၢင်ႇၶိူဝ်းမႃးလေႃးၶဝ်ဝႃႈၼၼ်။ တိုၵ်းသိုၵ်းၸိူင်ႉၼႆၵေႃႈ ၵတ်ႉၶႅၼ်ႇလိူဝ်ပိူၼ်ႈဝႃႈ ထိုင်ဝႃႈမၼ်းပဵၼ်မိူင်းလဵၵ်ႉဝႆႉၵေႃႈ လွင်ႈတၢင်းတိုၵ်းသိုၵ်း လွင်ႈတၢင်းၽွမ်ႉႁူမ်ႈၵၼ်ၼႆႉ ဢမ်ႇမီးၽႂ်ၶိုတ်းၶဝ်ဢႃႈ။ ယူႇလၢႆၽႂ် ဢမ်ႇႁတ်းတိုၵ်းတေႃးၶဝ် ဝၢၼ်ႈလႂ်မိူင်းလႂ်ၵေႃႈ။ ပေႃးတေဢဝ်ဝႃႈ လွင်ႈၸိူဝ်ႉၶိူဝ်း သၢႆလိူတ်ႈၼႆၵေႃႈ ဢမ်ႇမီးၽႂ်ၶိုတ်းဝႃႈ ၼႂ်းၵၢပ်ႈၼၼ်ႉၼႃႇ။ ဝႃႈၼႂ်းမိူင်းသႃႇဝတ်ႉထိ ဝႃႈၼႂ်းမိူင်းဝေႇသႃႇလီႇ ဢမ်ႇၸႂ်ႈဝႃႈ ဝႃႈၼႂ်းမိူင်းယႃႇသၸူဝ်ႇ မိူင်းပႃႇရႃႇသီႇလႄႈသင်ၸိူဝ်းၼႆႉ ဢၼ်တႃႇတေမႃးၶိုတ်းၶိူဝ်း ဢၼ်မၼ်းလေႃးလႄးပိူၼ်ႈၼၼ်ႉ မၼ်းမီးတီႈမိူင်းၶဝ်ၵူၺ်းဝႃႈ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ပိူၼ်ႈသမ်ႉယုမ်ႇၵၼ်ၸိူင်ႉၼၼ် တေႃႇထိုင်မိူဝ်ႈလဵဝ်ၵေႃႈ ယင်းယုမ်ႇ။ ၶိူဝ်းလႂ်ၶိူဝ်းၼၼ်ႉ ၶိူဝ်းၶုၼ်ၵေႃႈ လူဝ်ႇဢဝ်ၶိူဝ်းၶုၼ်၊ ၶိူဝ်းၵူၼ်းၵႃႉၵေႃႈ လူဝ်ႇဢဝ်ၶိူဝ်းၵူၼ်းၵႃႉ၊ ၶိူဝ်းပုင်ႇၼႃးၵေႃႈ တေလႆႈဢဝ်ပုင်ႇၼႃး၊ ၶိူဝ်းၸၼ်ထႃးၼၼ်ႉၵေႃႈ တေလႆႈဢဝ်ၸၼ်ထႃး၊ ၶိူဝ်းၽၢၼ်ၵေႃႈ တေလႆႈဢဝ်ၽၢၼ်ၼၼ်ႉ။ ၶဝ်မီးလွင်ႈတၢင်းယုမ်ႇဝႆႉၸိူင်ႉၼၼ်။ ယူႇလၢႆလႄႈ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေမႃးတႅင်ႈၼိူင်း လွင်ႈၸိူဝ်ႉၶိူဝ်းၶုၼ်ၼႆၵေႃႈ မၼ်းတိုၼ်းမီးတီႈဢၼ်ႁိၵမ်းလဵဝ်ၼၼ်ႉ။ ၵေႃႈၼႆ ပေႃးတေမႃးတႅင်ႈၼိူင်း ၶိူဝ်းပုင်ႇၼႃးၶဝ်ၼႆၸိုင် တိဝိရယသေႇၼႆႉ ပဵၼ်ပူႇမၼ်းၸဝ်ႈၵမ်းလဵဝ်။ တိဝိရယသေႇၶဝ်ၵေႃႈ ပဵၼ်ၶိူဝ်းၶုၼ်ၼႆႉ ဢွၵ်ႇၵႂႃႇ ၶိူဝ်းၼႆႉၵႂႃႇၸၢင်ႉသမႃႇပၢတ်ႈၼႆလႄႈ ဢၽိၺ်ႇၺႃႇသုင်သုတ်း တႃႇတေပဵၼ်သၢင်ၼၼ်ႉ လွင်ႈတၢင်းၵတ်ႉၶႅၼ်ႇ လွင်ႈတၢင်းႁဵတ်းသမထၼႆႉၵေႃႈ တိဝိရယသေႇၼႆႉ ပဵၼ်ၼမ်ႇပၢတ်ႈၼိုင်ႈ။ မိူဝ်ႈၵၢပ်ႈပၢၼ်ၽွင်း ၽြႃးပဵၼ်ၸဝ်ႈႁဝ်း တိုၵ်ႉမီးယူႇ 22,500-600 ပူၼ်ႉမႃးၼၼ်ႉ လႄႈ ပေႃးတေတႅၵ်ႈၼိူင်းလွင်ႈ ဢိမ်ႇဝႃႈပဵၼ်ပုင်ႇၼႃးၼႆၼႆၵေႃႈ သမ်ႉၶိူဝ်းမၼ်းၸဝ်ႈပဵၼ်ပုင်ႇၼႃး တေမီးၽႂ်မၼ်းၸၢင်ႈႁိလႄႈၼႃႇ မိူၼ်ၼင်ႇ သေႃးၼပုင်ႇၼႃးၼၼ်ႉ ယွင်ႈယေႃးဢၢမ်းၽြႃးပဵၼ် ယွင်ႈယေႃးဢၢမ်းဢေႃး ၵွပ်ႈပိူဝ်ႈ သေႃးၼပုင်ႇၼႃးၼႆႉ ၵွပ်ႈပိူဝ်ႈမၼ်းမီးလုၵ်ႈၼွင်ႉတပႄးၼမ်ၼႃႇ။ ပေႃးၶဝ်မႃးႁိႁင်းၽြႃးၼႆၼႆ ဢမ်ႇၸႂ်ႈပဵၼ်ၶိူဝ်းပုင်ႇၼႃးႁဝ်းလူး၊ ၶိူဝ်းပုင်ႇၼႃးႁဝ်းၼႆႉ မျၢတ်ႈလိူဝ်ၶိူဝ်းၶုၼ်ဢိူဝ်ႈၼႆ မၼ်းၸၢင်ႈမီးဝႃႈ မၢင်ပွၵ်ႈမၢင်ပွၵ်ႈ။ သေႃးၼပုင်ႇၼႃးၼႆႉဝႃႈ ဢလူဝ်း ပေႃးတေဝႃႈၶိူဝ်းပုင်ႇၼႃးၼႆၼႆႉ ၶုၼ်ႁေႃ ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းမီးတီႈႁိဝႃႈ ပေႃးတေမႃးသိုပ်ႇတူၺ်းလွင်ႈပူႇလွင်ႈသင် ၸဝ်ႈယသေႉ ၵွပ်ႈပိူဝ်ႈပုင်ႇၼႃးၶဝ်ၼႆႉ ၶဝ်ယုမ်ႇယမ်ၵိူဝ်းလီ ၸဝ်ႈယသေႉ ၶဝ်ဝႆႈသႃထိုင်ၶုၼ်ၽီၶုၼ်သၢင်။ ပေႃးတေဝႃႈၶိူဝ်းပုင်ႇၼႃးၶဝ် ဢၼ်ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ၶဝ်ယုမ်ႇယမ်ၵိူဝ်းလီ ဝႆႈသႃၼၼ်ႉ တွၼ်ႈၼင်ႇၶုၼ်ႁေႃၶမ်းၼႆႉၵေႃႈ ယင်းၵေႃႈၵၢႆႇပဵၼ်သြႃႇမၼ်းၵေႃႉၼိုင်ႈ။ ၶုၼ်ႁေႃၶမ်းသီသုတ်ႉထေႃးထၼၼၼ်ႉ ၶဝ်သမ်ႉပဵၼ်ပီႈၼွင်ႉၵၼ်။ ၵေႃႈမျၢတ်ႈလိူဝ်သေ တိဝိရယသေႉၼႆႉၵေႃႈ မီးဢႃႉ မိူဝ်ႈၶိင်ႇၶၢဝ်းၶၢဝ်းယၢမ်းၼၼ်ႉၼႃႇ လႆႈဢၽိၺ်ႇၺၢၼ်ႇ လႆႈသမႃႇပၢတ်ႈ 8 ဢၽိၺ်ႇၺၢၼ်ႇ 5 သုင်သုတ်းယဝ်ႉဢႃႉ။ ၼႂ်းဢၼ်သၢႆဢၼ်ၶွင်သမထၼၼ်ႉ သၢႆလေႃးၵၼႆႉ သုင်တီႈသုတ်းဢႃႈ၊ ထိုင်ၸိၵ်းထိုင်ၸွမ်ဢႃႈ။ တေလႆႈဝႃႈပဵၼ်ၼိပ်ႉပၢၼ်ႇၸူဝ်ႈၶၢဝ်းၼင်ႇၵဝ်ႇ၊ ၼိပ်ႉပၢၼ်ႇလေႃးၵ မၼ်းဢမ်ႇၸႂ်ႈၼိပ်ႉပၢၼ်ႇလေႃးၵုတ်ႉတရႃႇ။ သေႃးၼပုၼ်ႇၼၼၼ်ႉ ယွင်ႈဢၢမ်းၽြႃးပဵၼ်ၸဝ်ႈဢႃႈ၊ ထိုင်မၼ်းယွင်ႈဢၢမ်းၶဝ်ၸိူဝ်းၼၼ်ႉၼႆႉ ၶဝ်ဢမ်ႇၸၢင်ႈတၵ်ႉသဵင် ၵႃႈၵႃႈလႆႈယွမ်းၼၼ်ႉၼႃႇ။ ယူႇလႆႈၼႆႉ ပေႃးၽြႃးပဵၼ်ၸဝ်ႈႁဝ်းၵႂႃႇတီႈလႂ် တၢမ်ပိူၼ်ႈတေၸၢင်ႈသႄႉၸၢင်ႈၼႄးဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈပဵၼ်ၶိူဝ်းၶုၼ်ၼေႃႈ၊ ဢမ်ႇၸႂ်ႈပဵၼ်ၶိူဝ်းပုၼ်ႇၼတႄႉ ဢမ်ႇမီးၽႂ်ၸၢင်ႈသႄႉလႄႈ ၵႃႈၵႃႈလႆႈယွမ်းႁပ်ႉဢႃႈ။ ပေႃးတေတႅၵ်ႈလွင်ႈၸိူဝ်ႉၶိူဝ်းလိူတ်ႈၼိူဝ်ႉၼႆႉတႄႉၵေႃႈ ၽြႃးပဵၼ်ၸဝ်ႈၼႆႉ မႅၼ်ႈလိူဝ်ပိူၼ်ႈသဵင်ႈသဵင်ႈဢွၼ်ႇ။ ပေႃးတေဢဝ်ၼႂ်းလေႃးၵဝႃႈ မီးဢၼ်ပိူၼ်ႈယုမ်ႇယမ်ဝႃႈၼၼ်။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၼႆႉ ပေႃးၵႂႃႇတၢင်းလႂ် ၸႃႉဢၼ်ပဵၼ်ၶုၼ်မိူင်း ပဵၼ်ၵူၼ်းယႂ်ႇၵူၼ်းလူင်ၼႆၵေႃႈ မၼ်းၸဝ်ႈၼႆႉ ၵႂႃႇတီႈငဝ်ႈမၼ်းဢွၼ်တၢင်း။ ပေႃးဢဝ်ငဝ်ႈမၼ်းလႆႈယဝ်ႉၼႆၵေႃႈ ဢၼ်ၸႃႉပၢႆမၼ်းတႄႉၵေႃႈ မၼ်းသွၼ်ငၢႆႈၵႂႃႇမူတ်းဢႃႈ။ ၸိူဝ်းတီႈၶုၼ်ႁေႃၶမ်းဢွၼ်ႁဵတ်းယဝ်ႉတႄႉ ၵူၼ်းမႃး ၵူၼ်းဝၢၼ်ႈၵူၼ်းမိူင်းၵေႃႈ ၵႃႈလႆႈဢွၼ်ႁဵတ်း။ ဢၼ်ၼႆႉမၼ်းပဵၼ်သိုၵ်းငမ်းယဵၼ်ၼႂ်းသႃႇသၼႃႇ။ ပေႃးဝႃႈၶုၼ်ႁေႃၶမ်းမီးသိၼ်မီးထမ်းယဝ်ႉၼႆၵေႃႈ တႃႇတေၵႂႃႇတိုၵ်းတေႃးလႄႈ တႃႇတေၶၼပ်ႉၵၢပ်ႇၵႅၼ်ႉၵူၼ်းဝၢၼ်ႈၵူၼ်းမိူင်းၵေႃႈဢမ်ႇမီး။ ဢၼ်ၼႆႉပဵၼ်ထႅၵ်ႉၼိၵ်ႉ ပဵၼ်လွၵ်းလၢႆး ၽြႃးပဵၼ်ၸဝ်ႈႁဝ်း။ ၸင်ႇဝႃႈ ၵၢၼ်သႃႇသၼႃႇၼႆႉ ၵတ်းယဵၼ်သဵင်ႈသဵင်ႈ၊ မၼ်းလႆႈဝႃႈပဵၼ်ၵၢၼ်ၸိူဝ်ႉၶိူဝ်းၼင်ႇၵဝ်ႇ၊ ၵူၺ်းၵႃႈ မၼ်းပဵၼ်သိုၵ်းငမ်းယဵၼ်၊ မၼ်းလူဝ်ႇလႆႈသေၵွင်ႈသေၼၢတ်ႈ လူဝ်ႇဢဝ်ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ပွၼ်ႈပၼ် ပွၼ်ႈပၼ်ၼႆႉ။ ၵေႃႈဢမ်ႇလိူဝ်သေ ဢၸႃႇတသၢတ်ႈၼၼ်ႉ ႁၢႆႉပေႃးတၢၼ်ႇၼၼ်ႉ ႁဵတ်းၵေႃႉတေႇဝတၢတ်ႈၼႆႉလႄႈ ၶိုင်ပွင်ၵၢၼ် ဢဝ်ပေႃႈမၼ်းတၢႆယဝ်ႉ ဢမ်ႇၵႃးၼႆႉ သမ်ႉတေၽွမ်ႉၵၼ်ဢဝ်ၽြႃးပဵၼ်ၸဝ်ႈတၢႆၵွၼ်ႇ ႁၢႆႉပေႃးတၢၼ်ႇၼၼ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ဢမ်ႇၸၢင်ႈလပ်းၸၢင်ႈၼွၼ်းလႆႈ ၵွပ်ႈပိူဝ်ႈလႆႈဢဝ်ပေႃႈတၢႆလႄႈ ႁဵတ်းႁႂ်ႈတူၵ်းၸႂ်ယူႇသေႇသေႇ ပေႃးၵၢင်ၶိုၼ်းမႃး ၸႂ်ၼႆႉ ဢမ်ႇလီဢမ်ႇသဝ်းလႆႈပွၵ်ႈဢႃႈ၊ ပေႃးလႆႈဢဝ်ၵူၼ်းယူႇပႂ်ႉဝႆႉသေႇသေႇဝႃႈ ပေႃးဢမ်ႇၸၢင်ႈယူႇႁင်းၵူၺ်းဝႃႈၼၼ် ၵၢင်ဝၼ်းၵၢင်ၶိုၼ်းၵေႃႈ ထိုင်တီႈၵႂႃႇႁႃၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးတြႃးပၼ်ၼႆၵေႃႈ ဢဝ်ၸႂ်မၼ်းၼႆႉၵတ်းယဵၼ်ၵႂႃႇ လႆႈၼွၼ်းလပ်းလီၵႂႃႇ။ သင်ဝႃႈမၼ်းဢမ်ႇဢဝ်ပေႃႈမၼ်းတၢႆၵေႃႈ မၼ်းတေတူၵ်းပဵၼ်သေႃးတႃႇပၼ်ႇၼၼ်ႉၼႃႇ တေလႆႈတြႃးၼင်ႇၵဝ်ႇ ၵေႃႈဢမ်ႇၸၢင်ႈႁဵတ်းႁိုဝ်လႄႈ မၼ်းလႆႈဢဝ်ပေႃႈမၼ်းတၢႆယဝ်ႉၵေႃႈ ဢမ်ႇပဵၼ်လႆႈ တႃႇတေလႆႈ။ ၵူၺ်းၵႃႈ ၼႂ်းဢေႇထၵထႃႇၼၼ်ႉ ၽြႃးပဵၼ်ၸဝ်ႈယုၵ်ႉယွင်ႈဝႃႈ တီႈဢၼ်ပဵၼ်ပုထုၸၼ တီႈပဵၼ်ဢုပႃႇသၵၼၼ်ႉ ဢၼ်ယုမ်ႇယမ်သတ်ႉထႃႇလိူဝ်ပိူၼ်ႈတင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းတွၼ်းမိူၼ်ၼင်ႇ ၶုၼ်ႁေႃၶမ်းဢၸႃႇတသၢတ်ႈ။ ၵွပ်ႈပိူဝ်ႈၶုၼ်ႁေႃၶမ်းဢၸႃႇတသၢတ်ႈၼႆႉ ယုမ်ႇယမ်ၽြႃးပဵၼ်ၸဝ်ႈ သတ်ႉထႃႇၼိူဝ်ၽြႃးပဵၼ်ၸဝ်ႈတႄႉတႄႉ။ ဢၼ်ၼၼ်ႉယုၵ်ႉယွင်ႈပၼ်ၼင်ႇၵဝ်ႇ။ ၸင်ႇဝႃႈ ၵၢၼ်သႃႇသၼႃႇဝႃႈၼၼ်ႉ ၵႂႃႇတၢင်းလႂ် သဝ်းတၢင်းလႂ် မိူဝ်ႈၵူႈပွၵ်ႈ ၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈမိူင်းၵပီႇလဝုတ်ႉၼၼ်ႉ တီႈမိူင်းၵိူတ်ႇမၼ်းၸဝ်ႈၼၼ်ႉ ပေႃႈမၼ်းၸဝ်ႈတႄႉၵေႃႈ ႁၢမ်ႈႁႄႉဝႆႉဝႃႈ ဢေႃႈ ၸဝ်ႈႁဝ်းပဵၼ်လုၵ်ႈၶႃႈလူး ၼႆဝႃႈ။ ပီႈပေႉၵႂႃႇဝၢၼ်ႈၼႆႉမိူင်းၼႃႈ ယႃႇပေပေႉၵႂႃႇတၢင်းၼႆႉတၢင်းၼႃႈယဝ်ႉ ၼႆဝႃႈ။ ၸဝ်ႈႁဝ်းယူႇတီႈၼႆႈ ပိူၼ်ႈၶႂ်ႈႁူႉၶႂ်ႈႁၼ် ပိူၼ်ႈတေမႃးၵူၺ်း။ ၽြႃးပဵၼ်ၸဝ်ႈဝႃႈ ပေႃႈဝႃႈတႄႉ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈဢၼ်ၵဝ် ၽြႃး ႁဵတ်းထၢင်ႇထႅမ်ပႃႇရမီႇမႃး ၼႂ်းၶၢဝ်းတၢင်းဢူႈသီႇ ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ မၼ်းဢမ်ႇၸႂ်ႈပဵၼ်ဢမူၺ်ႇၸိူဝ်ႉၶိူဝ်း၊ မၼ်းဢမ်ႇၸႂ်ႈပဵၼ်ဢမူၺ်ႇပေႃႈမႄႈ၊ မၼ်းဢမ်ႇၸႂ်ႈဝႃႈပဵၼ်ဢမူၺ်ႇပီႈၼွင်ႉ၊ မၼ်းပဵၼ်ပုၼ်ႈတႃႇၵူၼ်းတင်းၼမ် တႃႇတေလႆႈထွမ်ႇလႆႈယိၼ်းတြႃး။ ၼႆႉ ၸွင်ႇၽြႃးပဵၼ်ၸဝ်ႈၼႆႉ ၵႂႃႇၵူႈတီႈၼၼ်ႉၼႃႇ၊ ပေႃးထုၵ်ႇတီႈမိူဝ်းၵေႃႈမိူဝ်း ဝၢၼ်ႈလႂ်မိူင်းလႂ်။ ၵမ်ႈၼမ် ၶုၼ်ႁေႃၶမ်းမိူင်းလႂ် ဢမ်ႇႁူႉၸၵ်း ပေႃးဢမ်ႇမီးဢလူဝ်း ပဵၼ်တီႈဢၼ်ၶုၼ်ႁေႃၶမ်းၵူဝ်းၵႂၢႆႇသဵင်ႈသဵင်ႈၼႃႇ။ ၵွပ်ႈပိူဝ်ႈၼၼ် ပေႃးတေႁဵတ်းမိူၵ်ႈႁဵတ်းလိူင်ႇၼႆႉ ပေႃးမႃးႁၼ်ၽြႃးပဵၼ်ၸဝ်ႈ မၢင်ပွၵ်ႈ ၶဝ်တေတိုၵ်းတေႃးၵၼ်ၼႆႉ ၽြႃးပဵၼ်ၸဝ်ႈၵေႃႈ မႃးယူႇႁိမ်းႁွမ်းၼၼ်ႉၼႃႇ။ ပေႃးယိၼ်းၸိုဝ်ႈဝႃႈ ၽြႃးပဵၼ်ၸဝ်ႈမႃးယဝ်ႉၼႆ ၶဝ်ၵေႃႈဢမ်ႇတိုၵ်းၵၼ်ၼႃႇ ဢွၼ်ၵၼ်ပၢႆႈပႅတ်ႈ။ ၽုင်းတၶူဝ်း ၽြႃးပဵၼ်ၸဝ်ႈႁဝ်းၼႆႉၵၼ်ၼႃႇ တီႈဝႃႈ ဢမ်ႇႁၵ်ႉၸိူဝ်ႉၶိူဝ်းၼႆၵေႃႈ သမ်ႉႁၵ်ႉဢဝ်ၼႃႇ။ ၵူဝ်ၸိူဝ်ႉၶိူဝ်းၸဝ်ႈၵဝ်ႇႁၢႆၼင်ႇၵဝ်ႇ။ ဢၼ်ၼႆႉမၼ်းၵေႃႈပဵၼ်သိုၵ်းငမ်းယဵၼ်ၼၼ်ႉၼႃႇ ၼႂ်းသႃႇသၼႃႇၼႆႉ။ ပေႃးဢမ်ႇၸႂ်ႈ ႁဝ်းတေဢမ်ႇၶဝ်ႈၸႂ်ဢႃႈ။ မဵဝ်းႁဝ်းဝူၼ်ႉၼႂ်းသႃႇသၼႃႇၼႆႉ မၼ်းၸၢင်ႈၸွႆႈသင်လူးၼႆ မၼ်းဢမ်ႇၸႂ်ႈ။ ၵႂၢမ်းလီၵႂၢမ်းမျၢတ်ႈၼၼ်ႉ ပေႃးမၼ်းၵႂႃႇၶဝ်ႈၽူႈႁူ ၶဝ်ႈဢူၵ်းၶဝ်ႈၸႂ် ၽူႈမီးဢႃႇၼႃႇဢမ်ႇၼၢတ်ႈ မၼ်းၵေႃႈယင်းၶႅၼ်းၼၼ်ႉၼႃႇ၊ မၼ်းၵေႃႈယိၼ်းငႄႈ၊ တႃႇမၼ်းတေႁၢႆႉၼမ်ၵေႃႈႁၢႆႉၵႄႇ၊ တႃႇမၼ်းတေမိူၵ်ႈၼမ်ၵေႃႈမိူၵ်ႈၵႄႇၼၼ်ႉၼႃႇ။ ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈ မၼ်းပဵၼ်ၽိုၼ်းပဵၼ်ၾႆး မၼ်းပဵၼ်ၽိတ်းပဵၼ်ၾႆး ႁႂ်ႈပိူၼ်ႈလႆႈလိူတ်ႈဢွၵ်ႇလႆတူၵ်း ဢမ်ႇသၢင်ႇထုၵ်ႇမႃးၼႆ ၵိလေႇသႃႇတေမူတ်းၵွၼ်ႇ။ ဢၼ်ၼႆႉၵေႃႈ ပဵၼ်တူဝ်ယၢင်ႇဢၼ်ၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉ ၶဝ်ႈမႃးထိုင်ပၢၼ်ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉၵေႃႈ ဢၼ်ၼႆႉၵေႃႈ တိုၵ်းတေႃးၵၼ်ၼႃႇ။ ထိုင်ပေႃႈမၼ်းၸမ်တေတၢႆမႃးယဝ်ႉၼႆၵေႃႈ ႁိမ်ၵၼ်ပဵၼ်ၶုၼ်ၼိုင်ႈၵမ်းၼႆႉ။ ဢၼ်ၶဝ်ပဵၼ်မဵဝ်းၶုၼ်ဢၼ်ဝႃႈၼႆႉ မီးမေးၼမ်ၼေႃႈ၊ လုၵ်ႈၵေႃႈၼမ် မေးၵေႃႈၼမ်ၼႃႇ၊ မဵဝ်းပိူၼ်ႈၼေႃႈ သၢင်ႈၸိူဝ်ႉလႃႈ သၢင်ႈၶိူဝ်းလူးၼေႃႈ၊ ဢၼ်ၼၼ်ႉႁဝ်းၵေႃႈဝႃႈဢမ်ႇလႆႈ။ ပေႃးမီးၵႄႇၼႆၵေႃႈ သမ်ႉၸၢင်ႈသၢင်ႈၸိူဝ်ႉသၢင်ႈၶိူဝ်းၼၼ်ႉၼႃႇ၊ မီးၼမ်ၼႃႇ။ လုၵ်ႈၼႆႉမီးပဵၼ်ႁဵင်ပၢႆဝႃႈ ပေႃႈၶွင်ဢသေႃးၵထမ်ႇမရႃႇၸႃႇၼၼ်ႉ။ ပေႃးဝႃႈမၼ်းၼွၼ်းၽေးၵႂႃႇယဝ်ႉၼႆ တူဝ်မၼ်းလႆႈလႆႈၵႂႃႇပႂ်ႉတီႈၼႄႇၸၢပ်ႈ တီႈၶျၢႆးလႅၼ်း။ ပေႃးဝႃႈမၼ်းလႆႈယိၼ်းဝႃႈ ပေႃႈမၼ်းၼွၼ်းၽေးၵႂႃႇယဝ်ႉ ဢၼ်ၸႂ်ႉႁိမ်းႁွမ်းၶဝ်ၸိူဝ်းၼၼ်ႉ ၶဝ်သမ်ႉယၢပ်ႇ လႆႈယၢပ်ႇယူႇ ၵတ်းၵတ်းယဵၼ်ယဵၼ် ၶဝ်သမ်ႉတေပဵၼ်ၶုၼ်ၼႆႉ မၼ်းဢမ်ႇၽွမ်ႉ။ မၼ်းၵေႃႈႁၢင်ႈႁႅၼ်းသိုၵ်းမၼ်းၼႆႉၵေႃႈ မႃးတိုၵ်းတေႃးႁႅမ်ပႅတ်ႈသဵင်ႈသဵင်ႈဝႃႈ ဢၼ်ၸႃႉႁူမ်ႈပေႃႈဢမ်ႇႁူမ်ႈမႄႈၼၼ်ႉ တၢႆမူတ်းဝႃႈ။ ပေႃးတၢႆမူတ်းယဝ်ႉ ဢၼ်မၼ်းဝႆႉၼႂ်းႁူမ်ႈပေႃႈႁူမ်ႈမႄႈၼၼ်ႉ ဢၼ်မၼ်းဝႆႉယူႇၸွမ်းၼၼ်ႉ လိူဝ်သေၼၼ်ႉၼႆႉ ၶႃႈပႅတ်ႈမူတ်းမူတ်းဢႃႈ ဢမ်ႇႁႂ်ႈလိူဝ်ဢႃႈ။ ပီႈၼွင်ႉၵၼ်ၵေႃႈ ၶႃႈၵၼ်ၶိုၼ်းၼၼ်ႉၼေႃႈ ႁႅမ်ၵၼ်ၶိုၼ်းဢႃႈ။ ၵမ်းၼႆႉ တိုၵ်းတေႃးၵၼ်ၼႆႉ မၼ်းဢၢၼ်းတေႁႂ်ႈၸူႉ ႁႂ်ႈဝၢၼ်ႈမိူင်းၼႆႉ ၼႂ်းမိူင်းဢိၼ်းတီးယႃးၼႆႉ ထိုင်ပေႃးၵႂၢင်ႈယႂ်ႇ တေႃႇထိုင်ၵႂႃႇမိူင်းပႃႇၵိသထၢၼ်ႇၼၼ်ႉၼႆႉ ၸႂ်ႈမူတ်း။ ၼင်ႇႁိုဝ်မၼ်းတေၸူႉဝၢၼ်ႈမိူင်းႁႂ်ႈၵႂၢင်ႈယႂ်ႇ ၵေႃႈႁဵတ်းဢႃႈ။ ၵမ်းၼႆႉ ႁႆႈၵၼ်ၵႂႃႇ ႁႆႈၵၼ်မႃး ဝၢင်းၵၼ်ၵႂႃႇ ဝၢင်းၵၼ်မႃးၼႆႉ ၵူၼ်းၼႆႉတၢႆၼမ်ၼႃႇ ဢၢၼ်ႇႁူဝ်သႅၼ်မၼ်းဝႃႈ။ ဢၢၼ်ႇႁူဝ်သႅၼ်သွင်သႅၼ်မၼ်းဝႃႈ ၵူၼ်းတၢႆၼႆႉ။ မၼ်းၵေႃႈပေႉဢႃႈ သိုၵ်းၵေႃႈ တိုၼ်းပေႉၵေႃႈ တိုၼ်းႁိူဝ်ႉဢႃႈ။ မၼ်းမႃးဝူၼ်ႉၶႆႈၸႂ်တူၺ်းလီလီဝႃႈ ပေႃးၵႂႃႇလႆႈဢုပ်ႉဝၢၼ်ႈဢုပ်ႉမိူင်းမႃးၼႆၼႆႉ ငိုၼ်းၶမ်းမၼ်းမႃးၼၼ်ႉ မဵဝ်းၵၢၼ်တိုၵ်းတေႃးၵၼ်ၼၼ်ႉ ႁူႉဝႃႈမၼ်းတိုၼ်းတၢႆၵူၺ်း။ ၵေႃႉဢမ်ႇတၢႆၵေႃႈပေႉ ၵေႃႉတၢႆၵေႃႈၵၢၼ်ႉၵူၺ်း။ ၵူၺ်းၵႃႈ တၢႆတၢၼ်ႇၼိုင်ႈၵေႃႈ မၼ်းတိုၼ်းမီးယၢၼ်ႇသူႇၼမ်ၶႃႈၼၼ်ႉ။ ပေႃးၵဝ်ပဵၼ်ၶုၼ်မိူင်းၵေႃႈ တေဢမ်ႇႁဵတ်းဢႃႈ ၸိူင်ႉၼႆ။ ငိုၼ်းဢၼ်တေလႆႈမႃး ၼင်ႇႁိုဝ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ တေလႆႈမီးၵူၼ်းႁူႉၵူၼ်းႁၼ် ဢၼ်ဝႃႈသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶႂ်ႈႁၢႆယဝ်ႉၼႃႇ မၼ်းၼၼ်ႉ ဢမ်ႇၶႂ်ႈမီးဢႃႈ။ ၶႂ်ႈလေႃးလေးသုၼ်သၢၼ်ၵၼ်ၵႂႃႇ ၵႂႃႇၵူဝ်းၵႆႇသိင်ႇသၵ်ႉသိတ်ႉ ၵႂႃႇဝွၼ်းၶေႃသိင်ႇသၵ်ႉသိတ်ႉ ပဵၼ်မုၼ်ၸဝ်ႈ ၸဝ်ႈသၢင်ႇၸဝ်ႈၸၢင်းၼႆႉၵေႃႈ ယုမ်ႇယမ်ၶိူဝ်း သၵ်ႉသိတ်ႉလႄႈ ယွၼ်းၶေႃဢဝ်တီႈၽြႃး ယွၼ်းၶေႃတီႈၶုၼ်ၽီၶုၼ်သၢင်ၶဝ်ၼၼ်ႉ ၽိတ်းပိူင်မူတ်းယဝ်ႉၼႃႇ။ ၸွင်ႇဝႃႈ သႃႇသၼႃႇတေၵွႆတေလႅဝ်ၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၶိူဝ်းပိူၼ်ႈတႃႇတေမႃးယႃႉႁဝ်း၊ သမ်ႉပဵၼ်ၵူၼ်းၼႂ်းႁဝ်းၵေႃႈ ပိူဝ်ႈႁၼ်လၢပ်ႈလႃႇၽႃႉယႂ်ႇ သင်ႇထုၵ်ႇမႃး ပေႃးယွၼ်း ၸဝ်ႈႁဝ်းဝႃႈယွၼ်းၼႆ လႆႈတႄႉလူးၼႆ တီႈတႄႉမၼ်းဢမ်ႇၸႂ်ႈၼင်ႇၵဝ်ႇ၊ ပိူင်တႅၵ်ႈမၼ်းပဵၼ်ၸိူင်ႉလႃႇ။ ၵေႃႉၼိုင်ႈသမ်ႉၵၢႆႇႁၢႆဝႃႈ၊ ၵမ်းၼႆႉ ၵေႃႉၼိုင်ႈသမ်ႉပဵၼ်ၵူၼ်းၶၢႆယႃဝႃႈ၊ မၼ်းၵေႃႈၶၢႆယႃတွင်ႉၸဵပ်းတွင်ႉၵႂႃႇမၼ်းဝႃႈ။ ပေႃးတွင်ႉၵႂႃႇၼႆ ပိူၼ်ႈၵိၼ်ယႃတွင်ႉၵႂႃႇၼၼ်ႉၼႃႇၼေႃႈ။ ၵမ်းၼႆႉ ၵူၼ်းၵၢႆႇႁၢႆၼႆႉ သမ်ႉမႃးထၢမ်မၼ်းဝႃႈ ယႃၼႆႉ ပေႃးၵိၼ်ၼႆႉ ၸင်ႇႁၼ်ၵၢႆႇဝႃႈ၊ ယႃၶဝ်ၼႆႉ လီၵူႈမဵဝ်းဢႃႈ၊ မၼ်းၵေႃႈသမ်ႉၶႂ်ႈယွင်ႈဢၢမ်းယႃမၼ်းၼၼ်ႉၼႃႇၼေႃႈ၊ ၶႂ်ႈၶၢႆၵႂႃႇလူး ၵူၼ်းၶၢႆယႃၼႆႉ မၼ်းဝႃႈလီတိၵ်းတိၵ်းဢႃႈ။ ၵၢႆႇၵဝ်ႁၢႆၼႆႉ ပေႃးၵဝ်ၵိၼ်ၼႆႉ ၸွင်ႇမၼ်းတေႁၼ်ယူႇႁႃႉၼႆ။ မၼ်းတိုၼ်းလီ မၼ်းတိုၼ်းႁၼ်ၼႆဝႃႈ၊ ၵိၼ်ၸၢမ်းတူၺ်းလႄႈၼႆဝႃႈ၊ သေတေပဵၼ်ယႃတွင်ႉၵႂႃႇဝႃႈၼႆ။ ၵမ်းၼႆႉ ပေႃးမၼ်းၵိၼ်ယဝ်ႉၼႆ တွင်ႉၵႂႃႇ၊ ၵမ်းၼႆႉ ပေႃးဝႃႈမၼ်းလႅၼ်ႈၶဝ်ႈယုမ်ႉၵႂႃႇၼႆ တွင်ႉမၼ်းသမ်ႉၵႂႃႇၼႆ သမ်ႉၵႂႃႇႁၼ်ၸူၼ်ၼၼ်ႉ မတ်ႉၵၢႆႇဝႆႉတီႈထူၼ်ႈမႆႉဝႃႈ။ မၼ်းပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈမဵဝ်းလူဝ်ႇၶေႃယွၼ်းဢဝ်ၼႃႇ။ မၼ်းၵေႃႈသမ်ႉဝႃႈ ယႃသြႃႇမေႃၼႆႉ ၵတ်ႉတႄႉ၊ တေႃႈၼင်ႇၵိၼ်ၼႆႉၵေႃႈ ယင်းၵႂႃႇႁၼ်ၵၢႆႇၵဝ်ၼႆ။ တီႈတႄႉ မၼ်းသၢင်ႇထုၵ်ႇလႄႈ မၼ်းပဵၼ်ၵႂႃႇၸိူင်ႉၼၼ်ၼႆ။ တွင်ႉမၼ်းၵႂႃႇလႄႈ မၼ်းသမ်ႉၵႂႃႇၽၢႆႇလႄႈ မၼ်းၵေႃႈသမ်ႉႁၼ်ပိူၼ်ႈမတ်ႉဝႆႉ မၼ်းၵေႃႈသမ်ႉလႆႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈမဵဝ်းမၼ်းၼေႃႈ။ မဵဝ်းၶေႃမဵဝ်းယွၼ်းဢဝ်ၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈဢႃႈ။ ၵွပ်ႈပိူဝ်ႈၼၼ် ထုၵ်ႇၽွင်ႈ ထုၵ်ႇၽွင်ႈ မၢၼ်ႇၽွင်ႈ မၢၼ်ႇၽွင်ႈၼႆၵေႃႈ ပေႃးလႆႈမႃးၼႆၵေႃႈ ပိူၼ်ႈသမ်ႉလူႇသမ်ႉတၢၼ်း ဢဝ်ငိုၼ်းဢဝ်သင်မႃး ႁဵတ်းၵႂႃႇႁဵတ်းမႃး ဝုၼ်ၸဝ်ႈဝုၼ်သင်ၵေႃႈ ဢဝ်တူၺ်းပႄႇတၢင်ႇၵႂႃႇလႄႈသင် တႆႈတဵၼ်းတႆႈဢၢင်းၵႂႃႇလႄႈသင်ၼႆၵေႃႈ ပဵၼ်ၼမ်တဵမ်ပိၵ်ႉၵႂႃႇသဵင်ႈသဵင်ႈ။ ပေႃးပဵၼ်ၸိူင်ႉၼၼ်ၼႆ သႃႇသၼႃႇၽြႃးပဵၼ်ၸဝ်ႈၼႆႉ ဝွတ်ႈဝၢႆးႁၢႆၵႂႃႇၼႃႇ။ မၼ်းပဵၼ်သႃႇသၼႃႇတီႈဢၼ်ၶေႃ ဢၼ်ပူႇၸႃႇ ဢၼ်ယွၼ်းဢဝ်ၵၼ်ၼႃႇ။ သႃႇသၼႃႇႁဵတ်းဢဝ်ၼႆႉ ဢမ်ႇၸႂ်ႈဢေႃႈ။ ပေႃးပဵၼ်ၼၼ်မႃး သႃႇသၼႃႇၼႆႉၵေႃႈ ႁၢႆလၢႆၵႂႃႇ ပဵၼ်ဢၼ်ၵူဝ်းၵႂၢႆႇၽီၵႂႃႇ။ ႁဵတ်းၵႂႃႇႁဵတ်းမႃး မုၼ်ၸဝ်ႈၵေႃႈ ၵူဝ်းၵႂၢႆႇၽီ ၵူဝ်းၵႂၢႆႇၽီ ၵူဝ်းၵႂၢႆႇသၢင်ၵႂႃႇၼႃႇ။ တီႈတႄႉ ၽီလႄႈသၢင်ၼႆႉ ၶဝ်ယင်းဢဝ်ဝႆႈမုၼ်ၸဝ်ႈၵွၼ်ႇ။ ၶဝ်သမ်ႉတေၵႂႃႇဝႆႈၶဝ်ၸိူဝ်းလႂ်။ ပေႃးၽူႈဢွၼ်ႁူဝ်သႃႇသၼႃႇၽိတ်းယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်း ၵူၼ်းၼႂ်းသႃႇသၼႃႇၵေႃႈ ၽိတ်းၵၼ်မူတ်းယဝ်ႉဢႃႈ။ တေႃႇထိုင်ၶုၼ်မိူင်း ၶုၼ်ဝၢၼ်ႈၶုၼ်မိူင်းဢႃႈ ပဵၼ်ၸိူင်ႉၼၼ်မႃးဢႃႈ။ မိူၼ်ၸိူင်ႉၼၼ်ၼႃႇ။ ပေႃးထိုင်ၼၼ်မႃး ၶဝ်ယွင်ႈဢၢမ်း ပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵႃႈၼႂ်းၶုၼ်တၢင်ႇဝၢၼ်ႈတၢင်ႇမိူင်းၼႆႉ ပိူၼ်ႈတေမႃးတိုၵ်းတေႃးၶဝ် ႁဵတ်းသင်လႄႈ သႃႇသၼႃႇၼႂ်းဢိၼ်ႇတိယၼႆႉ ႁၢႆပႅတ်ႈၼႆၵေႃႈ ပိူဝ်ႈသင် ၶုၼ်မိူင်းၼႆႉၵေႃႈ ပိူဝ်ႈၶဝ်ယုမ်ႇ ၵၢၼ်ပူႇၸေႃႇဢူးၸႃး ၽီၶဝ်တေၸွႆႈၸိူင်ႉၼႆ ၽီၶဝ်သၢင်ၶဝ်တေၸွႆႈၸိူင်ႉၼႆ သိင်ႇသၵ်ႉသိတ်ႉတေၸွႆႈၸိူင်ႉၼႆ ၶဝ်ၵေႃႈဢမ်ႇဢွၼ်ၵၼ်ၽွမ်ႉၵၼ်ၼႆ တႃႇတေတေႃးတိုၵ်းႁႄႉၵင်ႈ ဢၼ်သိုၵ်းတႃႇတေမႃးၼၼ်ႉ မၼ်းတေၶၢမ်ႇလႆႈၼႃႇ။ ပိူၼ်ႈမႃးတိုၵ်းတေႃးၶဝ်ၼႆႉ မီးယူႇလၢႆသိပ်းၵူၺ်းဝႃႈၼၼ် ၶဝ်မႃးၼႂ်းမိူင်းဢိၼ်ႇတိယၼႃႇ ၶဝ်ၵေႃႈဝႃႈ ဢမ်ႇလူဝ်ႇႁဵတ်းသင်ဢႃႈ သိင်ႇသၵ်ႉသိတ်ႉတေၸွႆႈၵူၺ်းၼႆၼၼ်ႉၼႃႇ မၼ်းတေၵႂႃႇၸွႆႈလႃႇ။ ဢၼ်ပဵၼ်ၶိူဝ်းမုသလိမ်ႇ မႃးၼၼ်ႉၼႃႇ မႃးယူႇ 10 ပၢႆၵူၺ်းဝႃႈ သိုၵ်းၶဝ်ၼၼ်ႉ။ ပေႃးမႃး 10 ပၢႆၵေႃႈ ပေႃးဢဝ်ဝၢၼ်ႈမိူင်းလႆႈယဝ်ႉဝႃႈ။ မၼ်းပဵၼ်ႁႅင်းဢၼ်ဝႃႈၼၼ်ႉ မၼ်းဢူၼ်ႈဢွၼ်ႇၵႂႃႇ။ ပေႃးတေဢဝ်ၵၢၼ်ၸိူဝ်ႉၶိူဝ်းဝႃႈၼႆ တေဢဝ်သႃႇသၼႃႇၼမ်းၼႃႈၵေႃႈဢမ်ႇလႆႈ။ ပေႃးမိူဝ်ႈလႂ်လႆႈဝၢၼ်ႈမိူင်းလီမႃးယဝ်ႉၼႆၼႆႉ ၵွႆႈဝႃႈၵမ်းၼိုင်ႈ။ ပေႃးယင်းပႆႇလႆႈဝၢၼ်ႈလႆႈမိူင်းၼႆ တေဢဝ်သႃႇသၼႃႇဢွၼ်ႁူဝ်ၼႆ မၼ်းဢမ်ႇၸႂ်ႈမဵဝ်းမၼ်း။ တေလႆႈဢဝ်ၸိူဝ်ႉၶိူဝ်းၼၼ်ႉဢွၼ်ႁူဝ်။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႆလႄႈ ၽြႃးဢၼ်ၸဝ်ႈၶုၼ်ႁေႃၶမ်း မသေႃးၵထမ်ႇမရႃႇၸႃႇၼၼ်ႉၼႆၵေႃႈ မၼ်းၵေႃႈဢွၼ်ႁဵတ်းသေတီႈၵွင်းမူး ပိဝ်ၶိုၼ်းသႃႇသၼႃႇ သူင်ႇၸဝ်ႈရႁၢၼ်းၶဝ်မႃးၵူႈၽၢႆႇၵူႈပၢႆး တေႃႇထိုင် ၵွပ်ႈပိူဝ်ႈၵုင်ႇၵျေးၸူး ၶုၼ်ႁေႃၶမ်း မသေႃးၵထမ်ႇမရႃႇၸႃႇၼႆႉ ၶဝ်ၵေႃႈၸင်ႇလႆႈမႃးထူပ်း လႆႈမႃးႁူႉယိၼ်းတြႃးၽြႃးပဵၼ်ၸဝ်ႈ။ ပေႃးဢမ်ႇမီးမၼ်းၸဝ်ႈၼႆႉယဝ်ႉဢႃႈ ၶဝ်ၵေႃႈတေဢမ်ႇလႆႈထူပ်းဢဝ်။ ယဝ်ႉယွၼ်ႉပိူဝ်ႈမၼ်းၸဝ်ႈၼၼ်ႉၼႃႇ သႃႇသၼႃႇၼႆႉ ၸင်ႇလႆႈမႃးတၢင်းမိူင်းသုဝၼ်ႇၼၽုမ်ႇမိ ႁွတ်ႈထိုင်မႃးၼႂ်းမိူင်းႁဝ်းၼႆႉ။ ပေႃးဢမ်ႇမီးမၼ်းၸဝ်ႈၼႆၵေႃႈ ႁဝ်းၵေႃႈတေဢမ်ႇလႆႈထွမ်ႇ ဢမ်ႇလႆႈႁူႉၸၵ်းဢႃႈ သႃႇသၼႃႇပုတ်ႉထဢၼ်ဝႃႈၼၼ်ႉ။ ဢၼ်ၼႆႉပဵၼ်ယဵၼ်းပဵၼ်သႃႇသၼႃႇၽီၵႂႃႇယဝ်ႉဢႃႈ။ ၵူဝ်းၵႂၢႆႇၽီပႅတ်ႈယဝ်ႉဢႃႈ။ ၵူဝ်းၵႂၢႆႇၽီႁူၺ်ႈၽီလွႆ ၵူဝ်းၵႂၢႆႇၽီတူၼ်ႈမႆႉတူၼ်ႈတွၵ်ႇ ၽီၼမ်ႉၽီၼွင်ပႅတ်ႈယဝ်ႉဢႃႈ။ ဢမ်ႇမီးဢႃႈ သႃႇသၼႃႇၼႆႉ။ ထုၵ်ႇလီတၢင်ႇၵုင်ႇၵျေးၸူးမၼ်းယူႇ။ ၶုၼ်ႁေႃၶမ်းၼၼ်ႉ ယူႇလၢႆ ၼႂ်းၸုမ်ႈ ဝတ်ႉတၼတႁဝ်းၼၼ်ႉ ႁဝ်းႁဵတ်းႁၢင်ႈဝႆႉၸိူင်ႉၼၼ် မၼ်းမီးတီႈဢတီႈပွင်ႇမၼ်း ႁဵတ်းႁၢင်ႈသၢင်ႇသီႇသၢမ်ႁူဝ်ၼၼ်ႉ မၼ်းပဵၼ်ၶွင်ဢသေႃးၵထမ်ႇမရႃႇၸႃႇ သဝ်ဢသေႃးၵထမ်ႇမရႃႇၸႃႇႁဵတ်းဝႆႉ။ ဢၼ်ၼႆႉၵေႃႈ ပိူဝ်ႈၶုၼ်မိူင်းမီးဢႃႇၼႃႇဢမ်ႇၼၢတ်ႈၼႆလႄႈ သမ်ႉႁၵ်ႉသႃႇသၼႃႇၽြႃးပဵၼ်ၸဝ်ႈ ၸွႆႈလိူဝ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ မုၼ်ၸဝ်ႈၵႅၵ်ႉပွမ်ၸိူဝ်းၼၼ်ႉ ဢၼ်ယူႇၼႂ်းသိၼ်ၼႂ်းထမ်းၼႆႉ ဢဝ်ထၢၵ်ႈသဵင်ႈသဵင်ႈ ဝႆႉလိူဝ်သေဢၼ်မုၼ်ၸဝ်ႈဢၼ်တီႈ မီးသိၼ်မီးထမ်း ဢၼ်ယူႇၸွမ်းထမ်း ဝိၼႆး ဢၼ်ယူႇၸွမ်းတၢမ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵႂၢတ်ႇလၢင်ႉၸိူင်ႉၼၼ်ၼႃႇ။ ဝၢႆးသႃႇသၼႃႇ ၶုၼ်ႁေႃၶမ်း မသေႃးၵထမ်ႇမရႃႇၸႃႇ ၵွပ်ႈပိူဝ်ႈသင် မၼ်းၵႂႃႇၶုတ်းဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈ တီႈဢၸႃႇတသတ်ႈလႆႈႁဵတ်းဝႆႉၼၼ်ႉ မၼ်းလႆႈမီးပိုၼ်းဝႆႉလူး ၵႂႃႇၶုတ်းႁႃၵေႃႈလႆႈတႄႉ။ မီးတီႈၼိုင်ႈ ဢၼ်ၼၼ်ႉတႄႉ ၼၵႃးၶဝ်ထိင်းသိမ်းဝႆႉ ၶဝ်ဢမ်ႇပၼ်။ ၵႆႉမႃးၶဝ်ႈၽၼ်မႃးတီႈၼႆႈတႄႉ ႁဝ်းတေယွၼ်းလုမ်းလႃး ယႃႇပေမႃးဢဝ်ယဝ်ႉ ဢဝ်တၢင်ႇတီႈလူး။ ၼေႃႇၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ ၸင်ႇလႆႈတႅၵ်ႇၸႅၵ်ႇပဵၼ်ယူႇ 84,000 ပုၼ်ႈၼႃႇ ထၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ ဢဝ်ပၼ်ၸဝ်ႈရႁၢၼ်းတႃႇၶဝ်မႃးၸိူင်ႉၼႆ ဢဝ်မႃးထမ်ႇမၼႃႇဝႆႉ ၼႂ်းသုဝၼ်ႇၼၽုမ်ႇပိ ၼႂ်းမိူင်းမၢၼ်ႈ မိူင်းတႆး မိူင်းထႆးၼႆႉ ပေႃးတဵမ်ၵႂႃႇသဵင်ႈသဵင်ႈ။ ဢၼ်ၼႆႉမၼ်းၼႄသၢၵ်ႈသေႇ။ ဢၼ်ၼႆႉႁဝ်းဝႃႈ ပၢၼ်မိူဝ်ႈၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼႆႉၵေႃႈ ၵွပ်ႈပိူဝ်ႈပဵၼ်ၶုၼ်ႁႅင်းၵေႃႈငၢႆႈၼႃႇ။ ၸင်ႇဝႃႈ ပေႃးၶုၼ်ၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆ ဝၢၼ်ႈမိူင်းၵေႃႈ ၵတ်းယဵၼ်ၵႂႃႇသဵင်ႈသဵင်ႈ မီးသိုၵ်းမီးသိူဝ်။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၸႅတ်ႈၼႆႉ ၸွႆႈထႅမ်ႁႅင်းသႃႇသၼႃႇၽြႃးပဵၼ်ၸဝ်ႈ။ ၵေႃႈၼႆ မႃးၵႃႈပၢၼ်ၶုၼ်ႁေႃၶမ်း မိလိၼ်ႇတၼၼ်ႉ လႄႈ ၼၵသဵင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိလိၼ်ႇတၼႆႉၵေႃႈ သိုၵ်းသႃထမ်း တင်ႈတႄႇလဵၵ်ႉလဵၵ်ႉ ၼႂ်းပိတၵၢတ်ႈသၢမ်ၵွင်ၼၼ်ႉ ႁဵၼ်းႁူႉဢဝ်လီလီငၢမ်းငၢမ်း။ ၵႂႃႇထၢမ်ဢႃႈ သြႃႇပႃးလႂ် ၸဝ်ႈရႁၢၼ်းပႃးလႂ် ၸဝ်ႈၽူႈဢွၼ်ႁူဝ်ပႃးလႂ် ၵတ်ႉၶႅၼ်ႇၼႆၵေႃႈ မၼ်းၵႂႃႇထၢမ်ပၼ်ႁႃပျႅတ်ႉသၼႃႇပိူၼ်ႈၼႆႉ ဢမ်ႇမီးၽႂ်တွပ်ႇလႆႈတႄႉတႄႉ။ ဢွၼ်ၵၼ်ပၢႆႈၶဝ်ၶႃႈ ၶဝ်ႈထိူၼ်ႇၶဝ်ႈပႃႇ မၼ်းသမ်ႉမီးဢႃႇၼႃႇဢမ်ႇၼၢတ်ႈ မၼ်းတေဢၢၼ်းၶုပ်ႉဝၢၼ်ႈမိူင်းၼႆႉ ပဵၼ်ၼိုင်ႈလဵဝ်ၼႃႇ ၼႃႇ။ ပေႃးပဵၼ်ၸိူင်ႉၼၼ်မႃး ၸင်ႇတေမႃး ၺႃးၸဝ်ႈၼၵသေၼၼၼ်ႉၼႃႇ မႃးတွပ်ႇၵႄႈပၼ်ႁႃၼႆႉ ၸင်ႇတေယဝ်ႉၵႂႃႇ။ ပေႃးႁွတ်ႈထိုင်ၵႂႃႇ ၸဝ်ႈရႁၢၼ်းတႃႇၶဝ် ပေႃးဢမ်ႇလႆႈယူႇလႆႈၵတ်းယဵၼ်ၼႃႇ ပေႃးႁၼ်တီႈလႂ် မၼ်းၵေႃႈဝႃႈၼၼ်ၼႃႇ ၸဝ်ႈသင်ႇၶႃႇၸိူဝ်းၼႆႉၼႆႉ ယူႇဝၢဝ်းၵိၼ်ဝၢင်းၵၼ်လူးၼႆႉ ဢီႈသင်ၵေႃႈဢမ်ႇႁဵတ်း ဢီႈသင်ၵေႃႈဢမ်ႇၸၢင်ႈ မႃးယွၵ်ႇၵိၼ်ပိူၼ်ႈၵူၺ်း ပိူၼ်ႈဢမ်ႇႁတ်းယူႇဢၼ်ၼႃႇ မဵဝ်းၶုၼ်မိူင်းဝႃႈၸိူင်ႉၼၼ်ၼႆႉ မၼ်းတေတၢႆမိူဝ်ႈလႂ်ဢမ်ႇႁူႉလူး ပေႃးဢမ်ႇသင်ႇထုၵ်ႇမၼ်းႁႅမ်ပႅတ်ႈဢႃႈ ဢဝ်တူၵ်းထွင်ႇပႅတ်ႈၵေႃႈပဵၼ်လႆႈ။ ၸဝ်ႈသင်ႇၶႃႇရႁၢၼ်းၼႆႉ ဢမ်ႇယူႇလႆႈၸၢင်ႈယူႇၵတ်းယဵၼ် ပၢႆႈၶဝ်ႈထိူၼ်ႇၶဝ်ႈပႃႇၵႂႃႇ ပဵၼ်ၸိူင်ႉၼၼ်။ ႁွတ်ႈထိုင် ၸဝ်ႈရႁၢၼ်းတႃႇၶဝ်မႃးပၢင်ၵုမ်ၵၼ်ၼႆလႄႈ ၸဝ်ႈရႁၢၼ်းတႃႇ ဢၼ်လႆႈဢၽိၺ်ႇၺၢၼ်ႇၼၼ်ႉ ဢၼ်မေႃလႆႈ ဝိၼ်လႆႈ သၢၼ်ႇလႆႈ ႁၢႆတူဝ်လႆႈၼၼ်ႉ ပၼ်တၢမ်ႇၸဝ်ႈရႁၢၼ်းထႅင်ႈပႃးၼိုင်ႈၵေႃႈ ပိူဝ်ႈ ပေႃးပိူၼ်ႈမီးပၢင်ၵုမ်ၼႆၵေႃႈ မၼ်းမႃးႁႂ်ႈပွၵ်ႈ မၼ်းၵုမ်ႇၵႂႃႇၶဝ်ႈၼိရေႃးထသမႃႇပၢတ်ႈတိၵ်းတိၵ်းၵႂႃႇ ၵဝ်ၵႂႃႇၼႂ်းပႃႇႁိမဝုၼ်ႇထႃႇလႄႈသင် ထမ်ႈၼၼ်ႉတမ်ႇမူႇလႄႈသင် ၸိူဝ်းၼႆႉ ၶဝ်ႈၼိရေႃးထသမႃႇပၢတ်ႈတိၵ်းတိၵ်း ၶဝ်ၵေႃႈထၢမ်ႁႃမၼ်း ထိုင်မၼ်းမႃးယဝ်ႉ ၸဝ်ႈၼႆႉ သႃႇသၼႃႇႁဝ်းတေႁၢႆလၢႆယဝ်ႉဢႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈ ၶုၼ်ႁေႃၶမ်းမိလိၼ်ႇတၼႆႉ ၵုမ်ႇႁႃလႄႇႁႃထၢမ် ၸွင်ႇၼႂ်းဝတ်ႉၼႃႈၼႆႉ ဢမ်ႇမီးၽႂ်တွပ်ႇၵႄႈမၼ်းလႆႈတႄႉတႄႉၼႆလႄႈ ဢွၼ်ၵၼ်ပၢႆႈၶဝ်ႈမႃးယူႇၼႂ်းထိူၼ်ႇၼႂ်းပႃႇ မိူဝ်းတီႈလႂ်ဢဝ်ပုၼ်ႈၽွၼ်းၵႂႃႇၽိတ်ႈပၢင်းဢဝ် ၶုၼ်ၽီဢၼ်ယူႇၼႂ်းမိူင်း တႃႇဝတိင်ႇသႃႇၼၼ်ႉ လူင်းမႃးၼႆႉ ၵွပ်ႈပိူဝ်ႈၶဝ်ယၢမ်ႈပဵၼ်လုၵ်ႈၼွင်ႉတပႄးၵၼ်ဝႆႉဢႃႈ မိလိၼ်ႇတလႄႈ ၼၵသေၼၼ်ႉ ပၢင်းႁႂ်ႈမႃးၵိူတ်ႇ ထိုင်တီႈဢဝ်ပုၼ်ႈၽွၼ်းၼႆႉ ၵႂႃႇပၢင်းထိုင်မိူင်းၽီမႃးၵိူတ်ႇၼႆၵေႃႈ တေႃႇထိုင်ယႂ်ႇမႃးၼႆၵေႃႈ သွၼ်ထမ်းႁေ တေႃႇထိုင် ၸၢင်ႈတိုဝ်းၵမ်တြႃး ပဵၼ်ရႁၢၼ်းတႃႇ ပႃးလုၵ်ႈၼွင်ႉမႃးယူႇတၢမ်ႇ 10,000 ဝႅတ်ႉလွမ်ႉဝႆႉ တႃႇတေမႃးတွပ်ႇၵႄႈပၼ်ႁႃ ၶုၼ်ႁေႃၶမ်းၼၼ်ႉ တေႃႇထိုင်ပေႃးတွပ်ႇၵႄႈၵၼ်လႆႈၼၼ်ႉၼႃႇ ၼၼ်ႉ ဢၼ်ၼႆႉၵေႃႈပဵၼ်ၵၢၼ်တီႈ ပိူင်ၼိုင်ႈ တေပဵၼ်ၶုၼ်ဢၼ်ယူႇၸွမ်းထမ်းၼႃႇ ႁူႉၸၵ်းထမ်းၵႂႃႇလႄႈ ဝၢၼ်ႈမိူင်းၵေႃႈ ပေႃးၵတ်းယဵၼ်ၵႂႃႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း ၵၢၼ်သႃႇသၼႃႇ ၵၢၼ်ႁဝ်းမႃးဢွၼ်ႁဵတ်းၵၢၼ်တြႃး ၵၢၼ်ႁဝ်းၽိုၵ်းတႃႇတေသွၼ်တြႃး တႃႇႁဵၼ်းပရိယတ်ႉလႄႈပတိပတ်ႉၸိူဝ်းၼႆႉ တႄႉဝႃႈမၼ်းပဵၼ်ၵၢၼ်ၸွႆႈၸိူဝ်ႉၶိူဝ်း မၼ်းပဵၼ်ၵၢၼ်သိုၵ်းငမ်းယဵၼ်ၼင်ႇၵဝ်ႇ မၼ်းၸႂ်ႈဝႃႈ ပိူၼ်ႈၵႆႉဝႃႈၼႃႇ မုၼ်ၵုမ်ႇၵႃႈဝူတ်ႈ ပဵၼ်မုၼ်ၸဝ်ႈမၼ်းမူတ်းတႄႉ ဝၢၼ်ႈမိူင်းႁဝ်းဢမ်ႇလႆႈပွၵ်ႈဢႃႈ ၸိူဝ်ႉၶိူဝ်းႁဝ်းတေႁၢႆသဵင်ႈဢႃႈ။ ပေႃးၵူၼ်းပွင်ႇၸႂ်တႄႉ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ မၼ်းလိူၵ်ႈသႃႇသၼႃႇ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ၼမ်ႉထမ်းၵႂၢမ်းသွၼ် တီႈဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်ၵႂႃႇၼႆႉၼႆၵေႃႈ ႁႂ်ႈႁဝ်းပေႃးႁူႉပေႃးႁၼ်ၵႂႃႇ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ ပဵၼ်ပိူင်လူင်မၼ်း သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ ႁၼ်ၸဵပ်း သမ်ႇမႃႇသင်ႇၵပ်ႉပၼၼ်ႉ ဝူၼ်ႉဝႃႈၸဵပ်းၼႆႉ ပဵၼ်ဢၼတ်ႉတ လွင်ႈႁၼ်လႄႈလွင်ႈဝူၼ်ႉၼႆႉ ပဵၼ်ဢၼ်ၶေႃႈလမ်ႇလွင်ႈ ပေႃးႁၼ်လူဝ်ႇဝူၼ်ႉ ပေႃးဝူၼ်ႉလူဝ်ႇႁၼ်ၼၼ်ႉၼႃႇ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။